ယၢမ်းၽွင်းတေထွမ်ႇငိၼ်း ဢသုင်ႇဢမႃႉ ဢေႃးဝႃႇတတြႃး တေႃႇၶမ်းၽြႃးပဵၼ်ၸဝ်ႈၼႆႉၸိုင် ဢွၼ်ၵၼ်ၼပ်ႉယမ်ၵုင်ႇၽုင်းမုၼ်ငဝ်းၽြႃးပဵၼ်ၸဝ်ႈ တၢင်ႇသီႇမွမ်ႇၸွမ်ႁူဝ်သေလႄႈ ဢဝ်ၼမေႃးတသ်ႉသ ပူႇၸေႃႇလူႇတၢၼ်း ဢွၼ်တၢင်းသေၵွၼ်ႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢၼ်ၼႆႉႁွင်ႉဝႃႈ ၵႂၢမ်းမၢၼ်ႈၶဝ်ဝႃႈ ပတိၸ်ႉၸသမုပ်ႉပၢတ်ႈ သႅပ်ႇဝႆႉ၊ ၵႂၢမ်းတႆးလူင်ႁဝ်းတေဝႃႈ ပတိၸ်ႉၸသမုပ်ႉပၢတ်ႈ တူင်ႇဝိူင်း ပတိၸ်ႉၸသမုပ်ႉပၢတ်ႈ ပဵၼ်တူင်ႇဝိူင်းဝႆႉၼႃႇ၊ ပဵၼ်တူင်ႇဝိူင်းဝႆႉၼေႃႈ။ ၶၼ်ႇထႃႇ ပတိၸ်ႉၸသမုပ်ႉပၢတ်ႈ မၼ်း ၶၼ်ႇထႃႇၼႆႉ ႁူႉၸၵ်းဝႃႈ ၶၼ်ႇထႃႇ တွင်းလီယဝ်ႉႁႃႉ။ ၸပ်းၸွႆးတီႈၼိူဝ်ၶၼ်ႇထႃႇသေလႄႈ ပတိၸ်ႉၸသမုပ်ႉပၢတ်ႈ ပေႃႇပဵၼ်မႃး ၼႆႉတႄႉ ပဵၼ်ပၵ်းပိူင်ႁၢင်ႈၽၢင်မၼ်း ၼေႃႈ။ ပဵၼ်ဢီႈသင် ဢၼ်မီးတႄႉပဵၼ်တႄႉ မီးၵႃႈလႂ်၊ မီးတႂ်ႈၶၼ်ႇထႃႇ။ ပေႃးဝႃႈၼႆ ၸိူဝ်းဢၼ်ၼင်ႈထွမ်ႇတြႃး တင်းမူတ်းတင်းသဵင်ႈၼႆႉ ပဵၼ်ဢီႈသင်၊ ပဵၼ်ၶၼ်ႇထႃႇၼေႃႈ။ ပေႃးပဵၼ်ၶၼ်ႇထႃႇၵေႃႈ ပတိၸ်ႉၸသမုပ်ႉပၢတ်ႈၼႆႉ ၼႂ်းၶၼ်ႇထႃႇၼႆႉ မီးဢမ်ႇမီး၊ မီးယဝ်ႉ။ ၵွပ်ႈပိူဝ်ႈမီးယဝ်ႉ ပေႃးၼႆ ပေႃးလၢတ်ႈၼႂ်း ႁေႃးဢွၵ်ႇမႃးၼႂ်းၼႆႉ ပေႃးၼႆ ဢေႃႈ ၼႂ်းၶၼ်ႇထႃႇၵဝ်ၼႆႉလူင် ႁႂ်ႈပွင်ႇၸႂ်ဝႆႉၵမ်းလဵဝ်ၼေႃႈ။ ႁႂ်ႈပွင်ႇၸႂ်ဝႆႉ၊ လၢတ်ႈၸိူဝ်ႉလႂ်ၼႆၵေႃႈ ႁႂ်ႈပွင်ႇၸႂ်တီႈၼၼ်ႈ။ ပေႃးလၢတ်ႈၶိူဝ်းတႃ ပေႃးၼႆၵေႃႈ ၸင်ႇမီးတႃ၊ ပွင်ႇၸႂ်တီႈတႃၸဝ်ႈၵဝ်ႇၵမ်းလဵဝ်။ ပေႃးၼႆ ဢေႃႈ ပတိၸ်ႉၸသမုပ်ႉပၢတ်ႈဢၼ်ၼၼ်ႉ ပဵၼ်ၼႂ်းတူဝ်ၶၼ်ႇထႃႇၼႆႉလူင် ပွင်ႇမႃး၊ ၸင်ႇလုၵ်ႉတၢင်ႇတီႈမႃးႁိုဝ်။ တြႃးဢၼ်ဝႃႈၼၼ်ႉ မီးၵႃႈလႂ်၊ မီးၼႂ်းတူဝ် မီးၼႂ်းၶၼ်ႇထႃႇ။ ပေႃးၼႆ တၵႃႇႁဝ်းၶဝ် ဢမ်ႇလူဝ်ႇၶၢမ်ႇသဵင်ႈငိုၼ်းယႂ်ႇ သဵင်ႈငိုၼ်းလူင်ႁေလႄႈ ၵႂႃႇၵႆပႆယၢဝ်းႁေလႄႈ ႁႃတြႃးၼႆႉ ဢမ်ႇတၢပ်ႈလူဝ်ႇႁႃ၊ တေလႆႈႁႃၵႃႈလႂ်၊ ႁႃၼႂ်းၶၼ်ႇထႃႇၼေႃႈ။ ယူႇတီႈႁိူၼ်းႁေႁႃၼႆႉ ဢမ်ႇႁၼ်ႁႃႉ၊ ယူႇၵႃႈလႂ်ၵေႃႈႁၼ်ဢဝ်။ လၢႆးႁႃတြႃးၼေႃႈ၊ မိူဝ်ႈႁဝ်းဢမ်ႇႁူႉၼၼ်ႉ ပေႃးၼႆ ၵႂႃႇႁႃတြႃး ပေႃးၼႆ ၵႂႃႇၵႃႈၼၼ်ႉ ၵႂႃႇၵႃႈၼႆႉ။ ဢၵျွင်းဝႃႈ တြႃးမီးၼႂ်းၶၼ်ႇထႃႇၸဝ်ႈၵဝ်ႇၼႆႉ ႁဝ်းဢမ်ႇႁူႉ။ သင်ဝႃႈဢမ်ႇႁူႉၼႆ သင်လီ၊ ဢမ်ႇလီ။ ဢမ်ႇႁူႉပဵၼ်ဢီႈသင်၊ ၼေႃႈ ပဵၼ်ဢဝိၸ်ႉၸႃႇ။ ဝႃႈတူၺ်းလူး မိူဝ်ႈဢၼ်ၼၼ်ႉ ဢၼ်ပဵၼ်လႅင်ႇၵႃႇမၼ်းၼၼ်ႉ သွင်ပိူင်ငဝ်ႈ ၼႂ်းဢၼ်ပၼ်ဝႆႉၸိူဝ်းၼၼ်ႉ မီးၵူႈဢၼ်ႁိုဝ်။ မီးၵူႈဢၼ်။ ၼႃႇယေႃးၵီႇၶဝ် လွမ်ၵျၢပ်ႈဝႆႉယူႇယဝ်ႉ။ ၵျၢပ်ႈယူႇၼေႃႈ။ တင်းလႆႈတင်းလႆႈၼေႃႈ။ ၵိုင်ႇၵၢင်ႇႁေၼႆႉ တၢၼ်ႇလုၵ်ႈၶဝ်သွၼ်လီၵေႃႈၼေႃႈ။ ၸင်ႇၸႃႉသွၼ်ၵႃႈၵီႈၼႃႈမေႃးၵမ်းလဵဝ် သမ်ႉလွႆၽေႇ တွပ်ႇလီၵမ်းလဵဝ် ဝႃႈၼႆၵေႃႈ ႁၢင်ႈၶၢၼ်ၸႂ်ဢိတ်း။ တၢင်းပွႆးသွၼ်ၼႆႉ တၢင်းပွႆးတွပ်ႇၼႆႉ လေႃးၵၼ်ဝႃႈၸႂ်ႈ။ ဢမၢၼ်ႇတႄႉ ပိူၼ်ႈလႆႈသွၼ်ၼႆႉ ဢွၼ်တၢင်း သွၼ်ၼႆႉ ဢွၼ်တၢင်းယဝ်ႉၼႆ ၸင်ႇႁဵတ်းပွႆးတွပ်ႇလီ။ ၼႂ်းဢၶိင်ႇယၢမ်းၽွင်းၵေႃႈ မီး 10 ဝၼ်းၵူၺ်းၼႃႇ တၢင်းသွၼ်တၢင်းတွပ်ႇၵေႃႈမီး။ ၵႃႈတီႈၼႆႈၼႆႉ ၼႄဝႆႉဢီႈသင်။ ဢဝိၸ်ႉၸႃႇၼေႃႈ။ မုၼ်ၸဝ်ႈသပ်းလႅင်းယဝ်ႉႁိုဝ်ၼႆ။ သပ်းလႅင်း။ ဢဝိၸ်ႉၸႃႇ ဢဝိၸ်ႉၸႃႇဢၼ်ဝႃႈၼၼ်ႉ ဢမ်ႇႁူႉၼၼ်ႉ ပဵၼ်ဢဝိၸ်ႉၸႃႇၼေႃႈ။ ဢမ်ႇႁူႉၼႆႉ ပဵၼ်ဢဝိၸ်ႉၸႃႇၼႆႉ ဢၼ်ႁဝ်းလႄႇၼႂ်းတၼ်ႇတရႃႇ ပဵၼ်ၽီပဵၼ်ၵူၼ်းၼႆႉ ဢၼ်လႂ်ၵေႃႈထၢင်ႇဝႃႈသိုဝ်ႈ ဢၼ်လႂ်ၵေႃႈဝႃႈထၢင်ႇဝႃႈၸႂ်ႈ ဢၼ်လႂ်ၵေႃႈထၢင်ႇတေၶႅမ်ႉသေလႄႈ ထၢင်ႇဢဝ်ၼၼ်ႉၼႆႉ ႁၼ်ႁႄလႄႈထၢင်ႇႁႃႉ ဢမ်ႇႁၼ်ႁႄလႄႈထၢင်ႇႁႃႉ။ ဢမ်ႇႁၼ်ႁႄလႄႈထၢင်ႇၼႆႉ ဢမ်ႇႁၼ်ၼၼ်ႉပဵၼ်ဢီသင်။ ထၢင်ႇမၼ်းၶႅမ်ႉၼၼ်ႉသမ်ႉပဵၼ်ဢီသင်။ ထၢင်ႇၼႆႉ ထၢင်ႇဢဝ်လၢႆလၢႆၼေႃႈ။ ၵွပ်ႈပိူဝ်ႈထၢင်ႇၼႆႉ ဢမ်ႇႁဵတ်းႁႃႉၵၢၼ်။ ထၢင်ႇတေလႆႈပဵၼ်ၽီ ထၢင်ႇတေလႆႈပဵၼ်ၵူၼ်း ထၢင်ႇတေလႆႈပဵၼ်သၢင် ထၢင်ႇတေလႆႈပဵၼ်သထေးသၵျွႆႇ ပေႃးၼႆ ဢမ်ႇႁဵတ်းႁႃႉ။ ၵႃႈတီႈၼႆႈၼႆႉ ႁွင်ႉဝႃႈသင်။ ပုင်ႇၺႃႇပိ သင်ႇၶႃႇရ၊ ဢပုင်ႇၺႃႇပိ သင်ႇၶႃႇရ၊ ဢၼိၸ်ႉၸပိ သင်ႇၶႃႇရ။ ၵမ်ႈၽွင်ႈဝႃႈ ပေႃးတၢႆၵႂႃႇ ဝႃႈၼႆ လူဝ်ႇမီးယုၵ်ႉၼႆႉ မၼ်းတုၵ်ႉၶၼႆႉ လႆႈႁႃလဵင်ႉမၼ်း လႆႈႁႃပၼ်မၼ်း ပေႃးၼႆ မၼ်းၶႂ်ႈပဵၼ် တႃႇမီးၸႂ်လၢႆလၢႆလႃႈ ဝႃႈ။ ၵမ်ႈၽွင်ႈသမ်ႉဝႃႈ တႃႇမီးယုၵ်ႉလၢႆလၢႆ တႃႇမူတ်းတုၵ်ႉသုၵ်ႉ မၼ်းၶႂ်ႈတီႈ ၵွပ်ႈပိူဝ်ႈၸႂ်ၼႆႉ ဢဝ် လႆႈႁႃယႃႉႁႃၵဝ်း ၸိူဝ်းၼၼ်ႉပဵၼ်ဢီသင်။ ဢၼိၸ်ႉၸပိ သင်ႇၶႃႇရ။ ဢၼ်သမ်ႉလိူဝ်သေၼႆႉ သမ်ႉဝႃႈႁၢင်ႈၼႆ ၼေႃႈ သူးတွင်း ၸၢတ်ႈတီႈမႃး ပေႃးပဵၼ်ၼူၵ်ႉၵေႃႈ ႁဝ်းလႆႈပဵၼ်ၼူၵ်ႉၼွၼ်းၵွၼ်းလဵဝ်ၵၼ်၊ ႁႂ်ႈၵေႃႈယူႇၵွၼ်းလဵဝ်ၵၼ်။ မၢင်ပွၵ်ႈ ႁဵၼ်းၶိုၼ်ႈ ႁဵတ်းၼႆ ၼူၵ်ႉဢွၼ်ႇသွင်တူဝ်မိၼ် ဢူၺ်း ပႄႉဢပျေႃႇ ဝႃႈ သွင်တူဝ်ၽူဝ်မေးၼႃႇ မိၼ်ၸွမ်းၵၼ် ဝႃႈၼႆ ပႄႉဢပျေႃႇ ၶႂ်ႈပဵၼ်ဝႃႈ သင်ႇၶႃႇရ ပုပ်ႉပွင်ႇဢဝ်ၼႆႉ ၼၼ်ႉၼႆႉ ဢတိတ်ႈၼေႃႈ၊ ဢတိတ်ႈၼႆႉ ပူၼ်ႉမႃးႁႃႉ၊ ပူၼ်ႉမႃးယဝ်ႉ။ ၼႂ်းလွၵ်းၼႃႇပၢၼ်ၼိုင်ႈၼႆႉ သူင်ႇမႃးယဝ်ႉၼႆႉ သူင်ႇမႃးၵႃႈလႂ်ပေႃးၼႆ သင်ႇၶႃႇရ ပိတ်ႉၸယ မႃးယဝ်ႉ။ ဝိၺၢၼ်ႇၼံ ဝိၺၢၼ်ႇၼံ ၸႃႇတိပတိသၼ်ႇထိဝိၺိၺ်ႇ တႄႉႁႃႉ တႄႉႁႃႉ။ ၸႃႇတိပတိသၼ်ႇထိဝိၺိၺ်ႇ ဢၼ်ဝႃႈၼၼ်ႉ တွင်ႉဝူဝ်း တွင်ႉၵႂၢႆး တွင်ႉမူ တွင်ႉမႃ တွင်ႉသတ်း တွင်ႉၵူၼ်း တွင်ႉဢမဵဝ်းမဵဝ်း ပဵၼ်ဢီႈသင် ၸႃႇတိပတိသၼ်ႇထိ တႄႉႁႃႉ တႄႉႁႃႉ။ ပေႃးမႃးတႄႇတင်ႈ ၸႃႇတိပတိသၼ်ႇထိယဝ်ႉ ပေႃးၼႆ လုၵ်ႉၼႂ်းလွၵ်းၼမ်ႇပၢတ်ႈၼိုင်ႈ ၶၢႆႉမႃးၼႂ်းလွၵ်းမၢႆသွင် ၶၢႆႉမႃးႁႃႉ ၶဝ်ႈမႃး ၸႃႇတိပတိသၼ်ႇထိဝိၺိၺ်ႇ မႃးလႆႈႁႃႉ မႃးယူႇလၢႆလိူၼ် 9 လိူၼ် 10 လိူၼ်ၼေႃႈ ယူႇလိူၼ်ဝႆႉတီႈလႂ်ႁႃႉ ပေႃးဝူတ်ႈဝိပႃႇၵၼႃပေႃးၼႆ ယူႇလိူၼ်ဝႆႉၵွႆပႅတ်ႈပေႃးၼႆ မၼ်းၵႆႉမီးႁႃႉ ယူႇလိူၼ်ဝႆႉ ၵွႆပႅတ်ႈယဝ်ႉပေႃးၼႆ ၸင်ႇတေပဵၼ်ၵူၼ်းလႆႈ 2 လိူၼ်ႁႂ်ႈလႆႈၵွႆပႅတ်ႈၵေႃႈမီးႁႃႉ ၸင်ႇတၼ်းဢွၵ်ႇပူၼ်ႉႁႃႉ မိူင်းၵူၼ်းၸင်ႇတၼ်းႁၼ်ႁႃႉ ၸိူဝ်းၼႆႉ ၸႃႇတိပတိသၼ်ႇထိဝိၺိၺ်ႇ ၸင်ႇလီႁိုဝ် ၸင်ႇလီလီပျေႃႇ မိူဝ်ႈဝႃးလၢတ်ႈၼႄ လၢတ်ႈၼႄ ယူႇၼႂ်းၸႃႇတိပတိသၼ်ႇထိၵေႃႈ ပဵၼ်တုၵ်ႉၶ ႁွင်ႉဝႃႈဢီႈသင် တုၵ်ႉၶသၸ်ႉၸႃႇ။ ပေႃးမႃးတူၺ်းလွၵ်းၼႆႉ တူၺ်းၸွမ်းလွၵ်းၼႆႉ လွၵ်းၼႆႉပဵၼ်ဢီႈသင် သမုတယ။ ဢၼ်ႁဵတ်းသမုတယတူဝ်ၼႆႉ ဢဝိၸ်ႉၸႃႇ သင်ႇၶႃႇရ။ ဢၼ်ၼႆႉႁွင်ႉဝႃႈ သၸ်ႉၸႃႇ သမုတယသၸ်ႉၸႃႇ။ ၵမ်းၼႆႉ လႆႈမႃးတႄႇတင်ႈယဝ်ႉ ပတိသၼ်ႇထိဝိၺိၺ်ႇၼေႃႈ ပေႃးၼႆ ၽႅဝ်မႃးၼႂ်းလွၵ်းလႂ် တုၵ်ႉၶသၸ်ႉၸႃႇ။ ၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇ။ ရုပ်ႈၼၢမ်ႇသွင်ပႃး တုၵ်ႉၶသၸ်ႉၸႃႇ ပဵၼ်ဢီႈသင် ၸႃႇတိ ၸရႃႇ ပျႃႇထိ မရၼ ၵိူတ်ႇ ထဝ်ႈ ပဵၼ် တၢႆ ၼႆႉပဵၼ်သၸ်ႉၸႃႇ တုၵ်ႉၶသၸ်ႉၸႃႇ။ မိူဝ်ႈၵိူတ်ႇၵေႃႈ ၸင်ႇပျေႃႇ၊ မိူဝ်ႈထဝ်ႈၵေႃႈ ၸင်ႇပျေႃႇ၊ ယေႃးၵႃႇတၢင်းပဵၼ် ၼိၵ်ႈၸၢၵ်ႈမႃး ၸင်ႇပျေႃႇ၊ တၢႆမႃး ၸင်ႇပျေႃႇ၊ ႁႃတီႈပျေႃႇ ၸင်ႇမီး၊ ဢမ်ႇမီးတီႈပျေႃႇၼၼ်ႉ ၸင်ႇႁွင်ႉဝႃႈသင် တုၵ်ႉၶ။ တုၵ်ႉၶၼႆႉ ယၢပ်ႇၽိုတ်ႇၶၢၼ်ၸႂ်ၼေႃႈ၊ ယၢပ်ႇၽိုတ်ႇၶၢၼ်ၸႂ်။ သၸ်ႉၸႃႇ ပေႃးဝႃႈၼႆ မၢၼ်ႇမႅၼ်ႈ၊ မၢၼ်ႇမႅၼ်ႈၼႃႇ၊ မၢၼ်ႇမႅၼ်ႈယဝ်ႉ။ တၵႃႇၵမ်ႈၽွင်ႈၼႆႉၵေႃႈ သရႃႇတုၵ်ႉၶ ၼိၵ်ႈၸၢၵ်ႈႁေလႄႈ ဢမ်ႇၵႂႃႇလႆႈၶႃႈယဝ်ႉ၊ ဢမ်ႇၽႅဝ်ၵျွင်းၶႃႈယဝ်ႉ၊ ဢမ်ႇပႆလႆႈ ဢမ်ႇၵႂႃႇလႆႈ ဢမ်ႇႁွတ်ႈလႆႈ ပေႃးၼႆ သရႃႇတုၵ်ႉၶ ၼိၵ်ႈၸၢၵ်ႈႁႃႉ။ ၵမ်ႈၽွင်ႈၵေႃႈ မီးယေႃးၵႃႇတၢင်းပဵၼ် ၸိူင်ႉၼၼ်ၸိူင်ႉၼႆ ယေႃးၵႃႇၼိၵ်ႉၸႃႇ ၵႂႃႇလႆႈ ဢမ်ႇၽႅဝ်လႆႈ ပေႃးၼႆၵေႃႈ ၼိၵ်ႉၸႃႇႁႃႉ၊ ၼိၵ်ႉၸႃႇႁႃႉ။ ၸိူင်ႉၼႆ သရႃႇတုၵ်ႉၶ ပျႃႇထိတုၵ်ႉၶ ၼိၵ်ႉၸႃႇႁႃႉ၊ ဢမ်ႇယူႇၼႂ်းမၼ်းႁႃႉ။ ၼႆႉပဵၼ်ၵူဝ်ႇပၢႆႇပၸ်ႉသီႇၼႆၼေႃႈ၊ ၵူဝ်ႇပၢႆႇပၸ်ႉသီႇ ၵူဝ်ႇပၢႆႇဢုၵ်ႉၸႃႇၼႆႉ ၸႂ်ႉပိူၼ်ႈမႃးၶၢမ်ႇတၢင်းႁဝ်း ၸင်ႇတေလႆႈ၊ ဢဝ်ပၼ်ပိူၼ်ႈ ၸင်ႇတေလႆႈ၊ လႆႈၼႆႉ ၵူဝ်ႇပၢႆႇတုၵ်ႉၶ ဢမ်ႇလႆႈဝႆႉႁႃႉ၊ လႆႈဝႆႉႁႃႉ။ ၸင်ႇဝႃႈ တုၵ်ႉၶ ၸင်ႇ ၸႃႇတိပတိသၼ်ႇထိဝိၺိၺ်ႇ၊ လုၵ်ႉၸႃႇတိပတိသၼ်ႇထိဝိၺိၺ်ႇၼႃႇ ဝႃႈၼႆ ဝိၺိၺ်ႇ ပေႃးၼႆ မႃးလႆႈသင်၊ ၼၢမ်ႇယုပ်ႈ လႆႈသင်၊ ၼၢမ်ႇယုပ်ႈ ၵႂၢမ်းတႆးဝႃႈ တူဝ်လႄႈၸႂ် ဢမ်ႇလႆႈႁႃႉ တီႈလဵဝ်။ ဢၼ်ၼင်ႈတုၵ်ႉသုၵ်ႉၼႆႉ ပဵၼ်ဢီသင်၊ တူဝ်။ ဢၼ်မေႃႁူႉၼၼ်ႉ ပဵၼ်ဢီသင်၊ ၸႂ်။ မီးလၢႆဢၼ်၊ သွင်ဢၼ် ပႃႇလိဝႃႈဢီသင်၊ ယုပ်ႈ ၼၢမ်ႇယုပ်ႈ ၵႂၢမ်းတႆးဝႃႈ တူဝ်ၸႂ်ၼေႃႈ။ ၸင်ႇဝႃႈ ၵႃႈတီႈၼိူဝ်တူဝ်ၼိူဝ်ၸႂ်ၼႆႉ သမ်ႉမီးဢီသင်ထႅင်ႈၼႆ မႃးႁႃတူၺ်းလူး။ ဝိၺိၺ်ႇ ၼၢမ်ႇယုပ်ႈ ပေႃးၼႆယဝ်ႉ ၼၢမ်ႇယုပ်ႈၵေႃႈ ဝႃႈဢီသင်၊ တလႃႇယတၼ။ တလႃႇယတၼ ပေႃးၼႆ မီးဢီသင်လၢႆလၢႆ၊ ႁူ တႃ ၶူႈၼင် လိၼ်ႉ တူဝ် ၸႂ် မီးႁႃႉ မီးႁႃႉ။ မီးၼိူဝ်လႂ်၊ မီးၼိူဝ်ယုပ်ႈ မီးၼိူဝ်ယုပ်ႈၼိူဝ်ၼၢမ်ႇၼႆႉၼေႃႈ။ ၼႆႉႁွင်ႉဝႃႈ သလႃႇယတၼ ဢႃႇယုင်ႇႁူၵ်းပႃးၼေႃႈ။ ႁွင်ႉဝႃႈ ဢႃႇယုင်ႇႁူၵ်းပႃး ၸင်ႇမီးႁိုဝ် ၸဵတ်းႁူၵ်းပႃး။ ၼပ်ႉတူၺ်းလူး၊ ႁူ တႃ ၶူႈၼင် လိၼ်ႉ တူဝ် ၸႂ် မီးလၢႆပႃး။ ၵမ်းၼႆႉ ယေႃးၵီႇၶဝ် ဢဝ်ၺၢၼ်ႇတူၺ်းလူး၊ တႄႇမိူဝ်ႈလုၵ်ႉမႃး တေႃႇတီႈလဵဝ်ၼႆႉ ႁဵတ်းၵၢၼ်ဢီသင်၊ ႁဵတ်းၵၢၼ်လၢႆမဵဝ်း။ တင်းဝၼ်းတင်းဝၼ်းၼႆႉ ႁဵတ်းၵၢၼ်သင်၊ ႁဵတ်းႁူၵ်းမဵဝ်း။ ၼႆႉ ပတိၸ်ႉၸသမုပ်ႉပၢတ်ႈ ႁူၵ်းမဵဝ်းလူင် ပေႃႇႁႃႉ၊ ပေႃႇတင်းဝၼ်းတင်းဝၼ်းတင်းဝၼ်း ၵမ်းႁူငိၼ်းႁႄ ၵမ်းတႃႁၼ်ႁႄ ၵမ်းၶူႈၼင်ၼူမ်ႁႄ ၵမ်းလိၼ်ႉၵိၼ်ႁႄ ၵမ်းတူဝ်ထီႉတိူဝ်ႉႁႄ ၵမ်းၸႂ်ၵျၢင်ႉဝူၼ်ႉၼႆႉ ႁဵတ်းၼႆ တင်းဝၼ်းတင်းဝၼ်း။ လိူဝ်သေဢၼ်ၼႆႉၼႆႉ ႁဵတ်းသင်ထႅင်ႈ၊ ႁဵတ်းသင်ထႅင်ႈ။ ၸိူဝ်းၼႆႉၼႆႉ ပတိၸ်ႉၸသမုပ်ႉပၢတ်ႈၼႆႉ ဢမ်ႇပၼ်ႇယူႇတင်းဝၼ်းတင်းဝၼ်းၼႃႇ။ ပတိၸ်ႉၸသမုပ်ႉပၢတ်ႈ ဢမ်ႇပေႃႇတင်းဝၼ်းတင်းဝၼ်းၼႃႇ။ မၢၵ်ႇတႃႁဝ်းၵႂႃႇႁၼ်ၵေႃႈ တၢင်းႁၢင်ႈၽၢင်ႁႄ တၢင်းမၢၵ်ႇတႃႁဝ်း တုမ်ႉတိူဝ်ႉၵၼ်ၵေႃႈ ပတိၸ်ႉၸသမုပ်ႉပၢတ်ႈ ပေႃႇႁႃႉ ဢမ်ႇပေႃႇႁႃႉ။ ပေႃႇယဝ်ႉ ၸႂ်ႁၼ် ဢမ်ႇပေႃႇႁႃႉ။ တၢင်းသဵင်ႁႄ တၢင်းႁူႁႄ တုမ်ႉတိူဝ်ႉၺႃးၵၼ်ၼႆၵေႃႈ သဵင်ဢမ်ႇပေႃႇႁႃႉ။ ၸႂ်ငိၼ်း ဢမ်ႇပေႃႇႁႃႉ။ ၼႆႉ တင်းဝၼ်းတင်းဝၼ်း ငိၼ်းဢမ်ႇသေႇသေႇႁိုဝ်။ သမ်ႉပေႃးၶၢၼ်ႉငိၼ်းၵႂႃႇ ဢၼ်ၼၼ်ႉၼႃႇ ဢမ်ႇပေႃႇႁႃႉ ပေႃႇႁႃႉ။ လီဝႃႈ ၶူႈၼင်ႁႄၼႆၵေႃႈ ၵမ်းႁွမ်ႁႄ ၵမ်းမဵၼ်ႁႄ ၵမ်းႁွမ်ႁႄ မဵၼ်ႁႄ သူႇတူႇ တင်းဝၼ်းတင်းဝၼ်း ဢမ်ႇပဵၼ်ႁႃႉ။ လီဝႃႈ လိၼ်ႉၼႆၵေႃႈ ၵိၼ်ဢၼ်သူမ်ႈ ၵိၼ်ဢၼ်ဝၢၼ် ၵိၼ်ဢၼ်ၶူမ် ၵိၼ်ဢၼ်ၶမ်း မဵဝ်းၼိုင်ႈယဝ်ႉမဵဝ်းၼိုင်ႈ ဢဝ်ယဵတ်ႈပၼ်မၼ်းယူႇ တိၵ်းတိၵ်းၸၢင်ႇၸၢင်ႇယဝ်ႉ။ ယဝ်ႉလႃႈ ၵမ်းပေႃးမိူဝ်းႁိူၼ်း ပေႃးမိူဝ်း လူဝ်ႇမိူဝ်းယဵတ်ႈပၼ်မၼ်း ယဵတ်ႈဢႃႈ။ လီဝႃႈ တူဝ်ၼႆၵေႃႈ ၵမ်းမႆႈႁႄ ၵမ်းၵတ်းႁႄ ၵမ်းလူဝ်ႇလွၼ်ႉႁႄ ၵမ်းလူဝ်ႇသွၼ်ႉႁႄ ဢမ်ႇပဵၼ်ၵၢၼ်ပဵၼ်ငၢၼ်းၼၼ်ႉၼႆႉ ပဵၼ်ယူႇ ပႃႇယိယ ပႃႇယိယတုၵ်ႉၶ ပႃႇယိယၵိတ်ႉၸ ၵိတ်ႉၸလူင် ဢၼ်ၼႆႉၼႆႉ ၵိတ်ႉၸဢီႈသင် ပေႃးၼႆ ပတိၸ်ႉၸသမုပ်ႉပၢတ်ႈလူင် လႄႇယူႇ တင်းဝၼ်းတင်းဝၼ်း ၵမ်ႉတၼ်းၼႆႉ ပေႃးဝႃႈၵႂႃႇ ႁဝ်းၵႂႃႇထွမ်ႇတြႃးလႄႈ ၵမ်ႉတၼ်း ၵမ်ႉတၼ်းၼႆႉ မၼ်းႁဵတ်းၵၢၼ်သင်၊ ႁဵတ်းၵၢၼ်ပတိၸ်ႉၸသမုပ်ႉပၢတ်ႈ၊ ပတိၸ်ႉၸသမုပ်ႉပၢတ်ႈပေႃႇ ၼေႃႈ။ ပတိၸ်ႉၸသမုပ်ႉပၢတ်ႈပေႃႇ ပေႃးၼႆ ၸင်ႇၽႅဝ်ၵျွင်းလႆႈ၊ ၸင်ႇမႃးထွမ်ႇတြႃးလႆႈ။ ၼႆႉ ပတိၸ်ႉၸသမုပ်ႉပၢတ်ႈပေႃႇၼႆႉ ယေႃးၵီႇၶဝ် ဢဝ်ၺၢၼ်ႇတူၺ်း ဢေႃႈ သတ်ႉတဝႃႇတင်းသဵင်ႈၼႆႉ တင်းဝၼ်းတင်းဝၼ်းတင်းဝၼ်းၼႆႉ ႁဵတ်းၵၢၼ်သင်ၼေႃႈ။ ၵဝ်လူဝ်ႇပႂ်ႉလုၵ်ႈဢိူဝ်ႈ၊ ၵဝ်လူဝ်ႇပႂ်ႉလၢၼ်ဢိူဝ်ႈ၊ ၵဝ်လူဝ်ႇၵွႆဢူႇဢိူဝ်ႈ ၼႆ ၵၢၼ်သမုတယသၸ်ႉၸႃႇ ယဝ်ႉလႆႈႁႃႉ၊ ယဝ်ႉလႆႈ။ လူဝ်ႇႁဵတ်းသူၼ် လူဝ်ႇႁဵတ်းႁႆႈ လူဝ်ႇႁဵတ်းၼႃး လူဝ်ႇၵႃႉ လူဝ်ႇၶၢႆ ဢမဵဝ်းမဵဝ်းၼႆႉ ၸႃႉၼႆႉၼႆႉ ႁွင်ႉဝႃႈဢီႈသင်၊ ၵၢၼ်သမုတယ ၵၢၼ်ဢီႈသင်၊ ၸၢင်ႈၸၢင်ႈယဝ်ႉ။ ၵိူတ်ႇမႃးတၢႆၵႂႃႇ ၵိူတ်ႇမႃးတၢႆၵႂႃႇ ႁဵတ်းၵၢၼ်သင် ဝႃႈၼႆ ႁဵတ်းၵၢၼ်သမုတယ ၼေႃႈ။ ၸိူဝ်းၼႆႉၼႆႉ ၵၢၼ်သမုတယၼႆႉ ၵၢၼ်သင်ႇသရႃႇလူင်လွင်ႈ ၸၢင်ႈၸၢင်ႈယဝ်ႉ။ ၵွပ်ႈပိူဝ်ႈ ၵၢၼ်သမုတယသၸ်ႉၸႃႇလူင်ဢၼ်ၼႆႉၼႆႉ ယူႇၼႂ်းပိတ်ႉၸုပၢၼ်ႇလူင်ၼႆႉ ႁဵတ်းႁႃႉ ႁဵတ်းႁႃႉ။ ၸင်ႇဝႃႈ သလႃႇယတၼႃႇ ၽတ်ႉသ ၼေႃႈ။ ၽၼ်းတႃႇဢၼ်ဝႃႈၼၼ်ႉ တင်းဝၼ်း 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 ၵမ်းတၢင်းတႃႁေ တၢင်းႁၢင်ႈၽၢင်ႁေ ထူပ်းတိူဝ်ႉၵၼ်၊ တၢင်းသဵင်ႁေ တၢင်းႁူႁေ ထူပ်းတိူဝ်ႉၵၼ် ပဵၼ်ၽသ်သ။ တၢင်းၶူၼ်ၼင် တၢင်းဢၢႆ ထူပ်းတိူဝ်ႉၵၼ် ပဵၼ်ၽသ်သ၊ တၢင်းလိၼ်ႉႁေ တၢင်းဢရသႃႇ ထူပ်းတိူဝ်ႉၵၼ်ႁေ ပဵၼ်ၽသ်သ၊ တၢင်းတူဝ်ႁေ ဢၼ်မႃးဢၼ်ၵတ်း တုမ်ႉတိူဝ်ႉၵၼ် ပဵၼ်ၽသ်သ၊ တၢင်းဢႃႇယုင်ႇပၼ်ႇၼွၵ်ႈႁေ တၢင်းၸႂ်ၵျၢမ်ႇဝူၼ်ႉႁေ တုမ်ႉတိူဝ်ႉၵၼ် ပဵၼ်ၽသ်သၼႆႉ ၽသ်သ တင်းဝၼ်းတင်းဝၼ်း ဢမ်ႇပေႃႇႁႃႉ။ ပေႃႇ။ ပေႃးၸိူင်ႉၼႆ ပေႃႇဝႃႈၼႆၵေႃႈ တင်းဝၼ်းတင်းဝၼ်းၼႆႉ သုၶ တုၵ်ႉၶ ဢုပဵၵ်ႉၶႃႇ ဝေႇတၼႃႇ သၢမ်ပႃး ဢမ်ႇပေႃႇႁႃႉ။ ၵမ်းၸႂ်လီပေႃႇႁေ ၵမ်းၸႂ်ၸႃႉပေႃႇႁေ ၵမ်းမႆႈပေႃႇႁေ ၵမ်းၵတ်းပေႃႇႁေ ၸိူင်ႉၼႆ ဢမ်ႇပုတ်ႈၵၼ်ၼႃႇ။ ပုတ်ႈၵၼ်။ ၸင်ႇလိုဝ်ႈႁေပွၵ်ႈႁိုဝ်။ လိုဝ်ႈႁေပွၵ်ႈ ဢၼ်ၵေႃႈဢၼ်ၼိုင်ႈ မဵဝ်းၵေႃႈမဵဝ်းၼိုင်ႈ ၼႂ်းႁူၵ်းတီႈႁူၵ်းထႃႇၼၼႆႉ ဢမ်ႇတီႈၼိုင်ႈၵေႃႈတီႈၼိုင်ႈပေႃႇ။ တေလႆႈပေႃႇတင်းဝၼ်းတင်းဝၼ်း မိူဝ်ႈၼႆႉၵမ်းပေႃႇသင် ဢၼ်ၼၼ်ႉ ၸင်ႇတေဝႃႈလႆႈ ဝႃႈလႆႈ။ ၼႆႉႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈပေႃႇ ၸင်ႇႁွင်ႉဝႃႈ သမုတယတၸ်ႉၸႃႇ ၼႆႉႁဵတ်းတင်းဝၼ်းတင်းဝၼ်းၼေႃႈ။ ၵွပ်ႈပိူဝ်ႈ သမုတယတၸ်ႉၸႃႇ ၼႆႉပေႃႇယူႇသေႇသေႇ မၼ်းႁဵတ်းပေႃႇဝႃႈ တလႃႇယတၼ ၽတ်ႉသဝေႇတၼႃႇ ဢၼ်ၼႆႉ ၶၢမ်ႇၸႃးလွင်ႈလီလွင်ႈၸႃး တင်းဝၼ်းတင်းဝၼ်းၼႆႉ ပတိၸ်ႉၸသမုပ်ႉပၢတ်ႈၼႆႉ ဢမ်ႇသိုပ်ႇၵၼ်ၼႃႇ။ တေဢဝ် ႁူပေႃးၼႆၵေႃႈ တၢင်းၽသထူပ်းၺႃးသဵင် ပေႃးၽသထူပ်းၺႃးသဵင်ဢႃႈ ပေႃးၼႆ ဝေႇတၼႃႇလႆႈၶၢမ်ႇၸႃးသဵင်လီသဵင်ၸႃႉ ဢမ်ႇပေႃႇႁႃႉ။ မၢင်ပွၵ်ႈ ပေႃးပေႃႇၺႃးသဵင်လီ ပေႃးၼႆၵေႃႈ ၸႂ်ၸူမ်းဢွၼ်ႇ ဢမ်ႇပေႃႇႁႃႉ။ ပေႃးပေႃႇမႃးသဵင်ၸႃႉ ပေႃးၼႆၵေႃႈ ၸႂ်လမ်တေႃးသ ဢမ်ႇပေႃႇႁႃႉ။ ၸႂ်လမ်တေႃးသ ၸႂ်ၶီ ၸႂ်ငဝ် ၸႂ်ၵူဝ် ၸႂ်ႁႄ ၸိူင်ႉၼႆ ပေႃႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၸိူင်ႉၼႆၼႆႉ ပဵၼ်ဝေႇတၼႃႇ။ ဝေႇတၼႃႇပၸ်ႉၸယ မိူဝ်ႈဢၼ်ဝေႇတၼႃႇပေႃႇတီႈတူဝ်ၼၼ်ႉ ယေႃးၵီႇပုၵ်ႉၵူဝ်ႇၶဝ် တေလႆႈႁဵတ်းသင်ၼႆ ဝေႇတၼႃႇၼုပၢတ်ႈတၼႃႇ သတိပထၢၼ်ႇၼႆႉ ပႃး ပႃးၼေႃႈ။ ဝေႇတၼႃႇၼုပၢတ်ႈတၼႃႇ သတိပထၢၼ်ႇၼႆႉ ၼင်ႈမႃးယဝ်ႉ တီႈလဵဝ်ၼႆႉ မီး 15 မိၼိတ်ႉ ၶႂၢႆးၼႃႇရီႇ ၵမ်းၼိုင်ႈၵူၺ်းၼေႃႈ။ ၵမ်းၼိုင်ႈၵူၺ်း ပေႃးၼႆ တီႈတူဝ်ၼၼ်ႉ ဝေႇတၼႃႇပေႃႇႁႃႉ ဢမ်ႇပေႃႇႁႃႉ။ ၸဵပ်းမႃး ၶိုၼ်ႈမႃး မူၺ်ႇမႃး ၵႅၼ်ႇမႃး ၼဵတ်းမႃး ၼႃမႃး ဢမ်ႇပေႃႇႁႃႉ။ ဝေႇတၼႃႇၼႆႉ လုၵ်ႉတၢင်ႇတီႈမႃးႁႃႉ။ ၸႂ်ႈၼေႃႈ။ ပေႃးမီးၶၼ်ႇထႃႇၵေႃႈ မီးဝေႇတၼႃႇ၊ ပေႃးမီးၶၼ်ႇထႃႇၵေႃႈ မီးဝေႇတၼႃႇ မီးဝေႇတၼႃႇၼေႃႈ။ ၸင်ႇလုၵ်ႉတၢင်ႇတီႈမႃးႁိုဝ်။ လုၵ်ႉတၢင်ႇတီႈမႃး ပေႃးၼႆ ဝေႇတၼႃႇၼႆႉ ပဵၼ်တုၵ်ႉၶႁႃႉ ပဵၼ်သုၶ။ တုၵ်ႉၶ။ ၵမ်းၼႆႉ ဢဝ်ၺၢၼ်ႇတူၺ်းလႄႈ ၵမ်းၼႆႉ ၸႂ်ႈ ဢဝ်ၺၢၼ်ႇတူၺ်း ဢေႃႈ မၼ်းၸဵပ်းၼႆၵေႃႈ ႁူဝ်ၶဝ်ႇၸဵပ်းၼႆၵေႃႈ ႁူဝ်ၶဝ်ႇၸဵပ်းၼႆ ပႂ်ႉတူၺ်း ပႂ်ႉတူၺ်း ၵမ်းၸဵပ်းၼမ်ၼမ် ၵမ်းၸဵပ်းၵီႈၵီႈ ၵမ်းၸဵပ်းတၢၼ်ႇတၢၼ်ႇ ၵမ်းၸဵပ်းပေႃးဢမ်ႇၶႂ်ႈယိူၼ်ႉလႆႈ ၵမ်းမႃး ပေႃးမၼ်းၼမ်မႃး ဝႃႈၼႆ ယိူၼ်ႉလႆႈဢႃႈ ပေႃးၼႆ ပေႃးၶႂ်ႈၽိုၼ်ႉပႅတ်ႈဢႃႈ။ ပေႃးႁဵတ်းၼႆ ပေႃးဢဝ်ၺၢၼ်ႇႁဝ်းတူၺ်း သူးသူးသႂ်ႇသႂ်ႇ ၸိူင်ႉၼၼ် ၵႂၢမ်းမၢၼ်ႈၶဝ်ဝႃႈ ယႅၵ်ႉႁႂ်ႈမၼ်းမႅၼ်ႈမႅၼ်ႈ ယႅၵ်ႉႁႂ်ႈမၼ်းမႅၼ်ႈမႅၼ်ႈဢႃႈ ပေႃးၼႆ ၸဵပ်းၼႆႉ မၼ်းပဵၼ်ၼိုင်ႈႁိုဝ်လူင်းဝႆႉၼႆ ဢေႃႈ ၸဵပ်းၼႆႉ ဢမ်ႇၶၢမ်ႇသႃႇလူး။ ၸၢင်ႈၶၢမ်ႇသႃႇ။ ၸဵပ်းၼႆႉ မၼ်းမႃးႁဵတ်းသင် ပေႃးၼႆ မၼ်းမႃးၼိပ်ႉၸၢၵ်ႈ မၼ်းမႃးႁဵတ်းသင် မႃးၼိပ်ႉၸၢၵ်ႈ မႃးငႅၼ်းသေ ငႅၼ်းႁႃႉ ငႅၼ်းႁႃႉ ငႅၼ်း ၼမ်ႉတႃပေႃးၶႂ်ႈတူၵ်းၵၼ်ၼႆႉ ၸင်ႇမႃးပၼ်သႃႇႁိုဝ် ၸင်ႇမႃးပၼ်လီႁိုဝ်။ ၼႂ်းၵႃႈၸဵပ်းၼႆႉ ၵႂႃႇၸဵပ်းၵႃႈလႂ် တီႈတူဝ်ၼႆႉ ဢမ်ႇတီႈလီ ၵႂႃႇၸဵပ်းတီႈႁူဝ်ၵေႃႈ ဢမ်ႇတုၵ်ႉၶႁႃႉ၊ ၸဵပ်းတီႈတႃၵေႃႈ ဢမ်ႇတုၵ်ႉၶႁႃႉ၊ ၸဵပ်းတီႈၶဵဝ်ႈၵေႃႈ ဢမ်ႇတုၵ်ႉၶႁႃႉ။ ၸိူင်ႉၼႆၼႆႉ ပေႃႇၵႃႈလႂ် ၸဵပ်းၼႆႉ ပေႃႇၵႃႈလႂ်ၼႆႉၵေႃႈ ပဵၼ်တုၵ်ႉၶ ဢမ်ႇထၢင်ႇၸႅင်ႈႁႃႉ။ တုၵ်ႉၶတၸ်ႉၸႃႇ။ ၵွပ်ႈပိူဝ်ႈၸိူင်ႉၼႆ တူၺ်းၼႆႉ တူၺ်းယၵ်ႉ တူၺ်းယၵ်ႉ တူၺ်းၵႃႈမႃးၵီႈႁေ ၵႃႈမႃးၼမ်ႁေ ပေႃးမၼ်းဢမ်ႇတၼ်းၼိုင် ပေႃးမၼ်းတိုၵ်ႉဢဝ် ပေႃးၼႆ မၼ်းတေယွမ်းၵႂႃႇႁၢႆၵႂႃႇ။ တူၺ်းတေႃႇမၼ်း ပေႃးဢမ်ႇမီးဝႃႈ တူၺ်းတေႃႇမႃးလႄႈ တေႃႇမၼ်းပေႃးႁၢႆၵႂႃႇ တေႃႇမၼ်းပေႃးဢမ်ႇမီး ဢေႃႈ မၼ်းၵေႃႈပဵၼ်ႁႅင်း ပဵၼ်ႁႄ လူႉႁႄ ၶျုၵ်ႈႁႄ ၺၢၼ်ႇမိူဝ်းႁၼ်ႁႃႉ။ ၸင်ႇဝႃႈ ဢၼ်ပဵၼ်လူႉယူႇ ဝေႇတၼႃႇ ဢၼ်ၸဵပ်းၼၼ်ႉ ႁွင်ႉဝႃႈ သၸ်ႉၸႃႇႁင် တုၵ်ႉၶသၸ်ႉၸႃႇ။ ၺၢၼ်ႇဢဝ်ပႃး ဢၼ်ပႂ်ႉတူၺ်းယူႇၼႆႉ ႁွင်ႉဝႃႈဢီႈသင် မၵ်ႉၵသၸ်ႉၸႃႇၼေႃႈ။ ၶၼ်ႇထႃႇဢၼ်ပဵၼ်ယူႇ လူႉယူႇၼၼ်ႉ တုၵ်ႉၶသၸ်ႉၸႃႇ။ ၺၢၼ်ႇဢၼ်ႁူႉၸွမ်း ႁၼ်ၸွမ်းယူႇၵူႈၵမ်းၼၼ်ႉ ပဵၼ်မၵ်ႉၵသၸ်ႉၸႃႇၼေႃႈ။ ပေႃးမၼ်းႁဵတ်းႁႂ်ႈပဵၼ်ႁႂ်ႈလူႉႁႂ်ႈပဵၼ်ႁႂ်ႈလူႉႁႂ်ႈၵူႈၵမ်း ၵူႈၵမ်း ၵူႈၵမ်း ပေႃးၼႆ ဢဝ်ၺၢၼ်ႇဢဝ်ယႃႉ ႁႂ်ႈမၼ်းမႅၼ်ႈမႅၼ်ႈ ႁႂ်ႈမၼ်းၸပ်းၸပ်း ၵႂၢမ်းမႃးမီးဢႃႈ ၼိရေႃးထသၸ်ႉၸႃႇ မႃးႁႃႉ မႃးဢႃႈ။ မိူဝ်ႈမၼ်းၸဵပ်းၼၼ်ႉၼႆႉ ၶႂ်ႈလႆႈၶၼ်ႇထႃႇၼႆ ၸင်ႇတေမီး၊ ၶႂ်ႈပဵၼ်ၽီပဵၼ်ၵူၼ်း ၸင်ႇတေမႃး၊ ၸင်ႇတေလီၶႂ်ႈလႆႈ၊ ၸဵပ်းၼႆႉ ၸင်ႇတေလီၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈ ပေႃးၼႆ ငြီးငူၺ်ႉ မီးႁႃႉ၊ ဢိမ်ႇမၼ်းႁႃႉ။ ၸဵပ်းလူင်ၼႆႉ ဢိမ်ႇမိူဝ်ႈဢမ်ႇၶႂ်ႈလႆႈ၊ ဢမ်ႇၶႂ်ႈလႆႈ ပေႃးၼႆ ၺၢၼ်ႇၼႆႉမႃး ဢမ်ႇၶႂ်ႈလႆႈ။ ၼေႃႈ။ မိူဝ်ႈဢၼ်ဢမ်ႇၶႂ်ႈလႆႈၼႆႉ ပေႃးဢမ်ႇၶႂ်ႈလႆႈ ၼမ်ၼမ် ပုၼ်ႉၼႃႉ ပုၼ်ႉၼႃႉ ဢၽၢၼ်ႇၽၢၼ်ႇ ၽြႃးပဵၼ်ၸဝ်ႈႁဝ်းဝႃႈ ၵမ်းၵမ်းတူၺ်း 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 ပေႃးၼႆ ၸိုတ်ႇမႃး ၸၢင်မႃး ၸၢင်မႃး ဢမ်ႇၶႂ်ႈလႆႈမႃးယဝ်ႉ။ ပေႃးဢမ်ႇၶႂ်ႈလႆႈမႃး ပေႃးၼႆ ၶႂ်ႈပူၼ်ႉမႃးယဝ်ႉ ၸႂ်ႈႁိုဝ်။ ပေႃးၶႂ်ႈပူၼ်ႉမႃး ပေႃးၼႆ ပေႃးႁဵတ်းၵႂႃႇႁဵတ်းမႃး ပေႃးၼႆ ၶျုပ်ႉၵႂႃႇ မီးယဝ်ႉ ပေႃးၼႆ ၼိရေႃးထသၸ်ႉၸႃႇ ဢမ်ႇပေႃးႁႃႉ။ ၼႆႉ ႁဵတ်းၵၢၼ်သိတ်ႉသၢၼ်ႇတြႃး ၼေႃႈ။ ပေႃးႁဝ်းဢမ်ႇႁဵတ်းဢၼ်ၼႆႉ ပေႃးၼႆၸိုင် ၵူႈမိူဝ်ႈဝၼ်းၸွမ်း ႁူတႃၵူႈၼင်လိၼ်ႉၸႂ်ပေႃႇ ၵမ်ႈမႃးၸႂ်လီပေႃႇ ၵမ်ႈမႃးၸႂ်ၸႃႉပေႃႇ ပေႃးၼႆ ဢမ်ႇႁဵတ်းၵၢၼ်သမုတယႁႃႉ။ ၵႃႈတီႈၼႆႈၼႆႉ ႁဝ်းဢဝ်ၺၢၼ်ႇတူၺ်းၼႆႉ ႁဵတ်းသင်ၼႆ ဝေႇတၼႃႇ ပိတ်ႉသယႃႇ တၼ်ႇႁႃႇၼႆႉ မၼ်းမႃးယဝ်ႉ။ ၸင်ႇမႃးႁိုဝ်။ ၸႂ်ႁၵ်ႉၸဵပ်းၼႆႉ မီးယူႇႁႃႉ။ ၸႂ်သႃႇယႃႇၸဵပ်းၼႆႉ မီးယူႇႁႃႉ။ ၸႂ်ၶႂ်ႈလႆႈၸဵပ်းၼႆႉ မီးယူႇႁႃႉ။ ဢမ်ႇမီးဢႃႈ ပေႃးၼႆ တၼ်ႇႁႃႇဢၼ်မိူဝ်ႈၸဵပ်းၸင်ႇမႃး။ မႃး ပေႃးၼႆ တၼ်ႇႁႃႇဢမ်ႇတၢႆႁႃႉ။ ၵႃႈၼႆႉၼႆႉ ၸင်ႇႁွင်ႉဝႃႈႁႃႉ ဝေႇတၼႃႇၼိရေႃးထ တၼ်ႇႁႃႇၼိရေႃးထေႃး တၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈ တၢင်းဢီႈသင်။ ႁၼ်ၼႆၵမ်းၼႆႉ ဢေႃႈ တေလႆႈဢွၵ်ႇၵႃႈၼႆႉလူး။ ပတိၸ်ႉၸသမုပ်ႉပၢတ်ႈၼႆႉ တေလႆႈဢွၵ်ႇၵႃႈၼႆႉ။ သင်သမ်ႉႁဝ်းမႃးႁဵတ်းၵၢၼ်ပေႃးၼႆၸိုင် ၸဵပ်းၼႅၼ်ႈၶိုၼ်ႈၼႅၼ်ႈၵႄႈၼႅၼ်ႈပေႃးၼႆ ၵႂႃႇႁႃဢီႈယႃမႃးလႄႈ မိပ်ႇလႄႈ ၼူတ်ႈလႄႈ ၽၼ်းလႄႈ မီးဢႃႈ။ တၼ်ႇႁႃႇၼၼ်ႉ သႃႇယႃႇႁႃႉ။ ၵူဝ်မၼ်းၸဵပ်း ၵူဝ်မၼ်းၶိုၼ်ႈ ၵူဝ်မၼ်းမူၺ်ႈ ၵူဝ်မၼ်းၵႅၼ်ႇ ႁႃဢီႈယႃဢီႈသင်မႃးတႃး မႃးမိပ်ႇမႃးၵူၼ်ႈ ဢမ်ႇႁၵ်ႉမၼ်းၼႃႇ။ ႁၵ်ႉၼၼ်ႉပဵၼ်ဢီႈသင်။ တၼ်ႇႁႃႇ။ ပေႃးတၼ်ႇႁႃႇပေႃးၼႆ မိူဝ်ႈလႂ်ၵေႃႈ ဢမ်ႇၶႅၼ်းပေႃးၼႆ လုၵ်ႉၵႂႃႇသေယုင်ႈဢဝ် ပေႃးၼႆ ဢုပတၢၼ်ႇမႃးႁႃႉ။ ၸႂ်ႈ။ ၵႂၢမ်းမၢၼ်ႈၶဝ်ဝႃႈဢီႈသင်။ ဢုပတၢၼ်ႇၵတ်ႉ ဝႃႈ ဢုပၢတ်ႈယၢဝ်း ဢုပၢတ်ႈႁႃႉၵမ်းၼႆႉ။ ဢဝ်ၵႂႃႇသေယုင်ႈလႄႈ ဢဝ်ၵႂႃႇၽႃႇလႄႈ ဢဝ်ၵႂႃႇထိုဝ်လႄႈၼႆ ပဵၼ်ဢယေးလူင်ဢႃႈ၊ ပဵၼ်ဢယေးဢၵျွင်းလူင်ဢႃႈ ၼႆ ၵွပ်ႈပိူဝ်ႈႁၵ်ႉၶၼ်ႇထႃႇ။ တႄႉ မႃးၵႃႈႁႃႉ။ ၵွပ်ႈပိူဝ်ႈႁၵ်ႉၶၼ်ႇထႃႇ လူဝ်ႇၵႂႃႇသေယုင်ႈဢဝ်ၵမ်းၼႆႉ။ သင်ဝႃႈဢဝ်ၺၢၼ်ႇတူၺ်းပေႃးၼႆၼႆႉ လႆႈႁၼ်တုၵ်ႉၶတၸ်ႉၸႃႇဢၼ်မၢၵ်ႇၼေႃႈ။ ပေႃးဢဝ်တၼ်ႇႁႃႇတူၺ်းပေႃးၼႆ ၵဝ်ၸဵပ်း။ ပေႃးဢဝ်သင်တူၺ်း ဢဝ်တၼ်ႇႁႃႇတူၺ်းပေႃးၼႆ ပဵၼ်ဢီႈသင်။ ၵဝ်ၸဵပ်း ၵဝ်ၸဵပ်း ၵဝ်ၶိုၼ်ႈ ၵဝ်မူၺ်ႈ ၵဝ်ၵႅၼ်ႇ ႁူဝ်ၶဝ်ႇၵဝ် မၢၵ်ႇၵၢဝ်ႈၵဝ် တိၼ်ၵဝ် မိုဝ်းၵဝ်ၸဵပ်း။ ၵဝ်ၼႆႉပေႃးၼႆ ဢီႈသင် တိတ်ႉထိ။ ၶႂ်ႈမၼ်းသၵ်ႉသႃႇပေႃးၼႆ တၼ်ႇႁႃႇ တႄႉ ၵႂၢမ်းၼႃႇ ၵႂၢမ်းၶႅၼ်းၸူးသေ ၶႂ်ႈသဵင်ႈၵႃႈႁိုဝ်သဵင်ႈလႄႈပေႃးၼႆ မႃႇၼ မႃးႁႃႉ။ ၵမ်းၼႆႉ တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸ တြႃးသၢမ်ပႃး ၼႆႉၵႂႃႇၵႃႈလႂ်။ ၵႂႃႇငရၢႆး ၼေႃႈ။ ပပိၺ်ႇၸ တြႃးသၢမ်ပႃး ၵႂႃႇငရၢႆး။ ပေႃးၸႂ်ႁဝ်း ပေႃးဢမ်ႇမီးၺၢၼ်ႇတြႃး ၼႆႉၼႆႉ ယေႃးၵီႇၶဝ်မႃးႁဵတ်းသင်ပေႃးၼႆ တူၺ်း ၸဵပ်းႁူဝ်ၶဝ်ႇ ၸဵပ်းႁူဝ်ၶဝ်ႇ ၸဵပ်း ၸဵပ်းၶႂ်ႈပေႃႇၵႃႈလႂ် ၸဵပ်းႁူဝ်ၶဝ်ႇၵေႃႈ ဢမ်ႇၸႂ်ႈ ၼေႃႈ။ ၶႂ်ႈၸဵပ်းၵႃႈလႂ် ၸဵပ်းၸင်ႇသႃႇ။ ၵူၺ်းၵႃႈၼႆႉ မိူဝ်ႈပႆႇၼင်ႈၼၼ်ႉ ၸင်ႇပေႃႇႁိုဝ်။ ဢမ်ႇပေႃႇ။ ပေႃးမႃးၼင်ႈဢဝ်ဝႃႈၼႆ ပေႃႇႁိုဝ်။ ဢၵျွင်းမၼ်းပႆႇတႄႇတင်ႈၼႆႉ ဢၵျွင်းၵွပ်ႈပိူဝ်ႈႁဝ်းမႃးၼင်ႈဢဝ်ဝႃႈၼႆ ၼိမ်ၼိမ်တူဝ်ၼိမ်ၸႂ် ပေႃးၼိမ်ၵေႃႈ တူဝ်မၼ်းၽွၵ်ႈပဵၼ်မႃးယဝ်ႉ။ တူဝ်ၸႂ်ႁဝ်းတႄႉ ႁဵတ်းႁႂ်ႈမၼ်းၼိမ်ဢိူဝ်ႈ၊ ဝေႇတၼႃႇၼႆႉ ၸင်ႇၼိမ်ဢိူဝ်ႈ၊ ဢမ်ႇၽွၵ်ႈပဵၼ်ၼႃႇ။ ၶၼ်ႇထႃႇၼႆႉ ၽွၵ်ႈယုမ်ႉတီႈ ၽွၵ်ႈပဵၼ်တေႃႇသၽေႃးသေဢီႈၼႆႉ ၵႂၢမ်းမၢၼ်ႈၶဝ်ဝႃႈ ယုၵ်ႉသၽေႃးတြႃးၼႆႉ ၶႂ်ႈၵႂႃႇဝႆႉၵႃႈလႂ်ဝႆႉ မၼ်းပဵၼ်မဵဝ်းၽွၵ်ႈပဵၼ်၊ ဝႆႉၼႂ်းၼမ်ႉၵေႃႈ တေလႆႈၽွၵ်ႈပဵၼ်၊ ဝႆႉၼိူဝ်လွႆၵေႃႈ တေလႆႈၽွၵ်ႈပဵၼ်၊ သႂ်ႇၼႂ်းတိုၵ်းလူင်ႁူမ်ႇဝႆႉၵေႃႈ တေလႆႈၽွၵ်ႈပဵၼ်၊ ၽွၵ်ႈပဵၼ်ၼႃႇ။ တေႃႈယူႇၼႂ်းၽႃႈလူင်ႁေလႄႈ ၵူမ်ဝႆႉၼႆ ၽွၵ်ႈပဵၼ်ၼႃႇ၊ ၽွၵ်ႈပဵၼ်ၼေႃႈ။ ၼွၼ်းၵူၼ်ႈ ၼွၼ်းဢႅင်ၸဵပ်း ဝႃႈႁႃႉ၊ ၼွၼ်းဢႅင်ပေႃးၸဵပ်း ၼွၼ်းပေႃးၵူၼ်ႈ ပဵၼ်ႁႃႉ။ ၸိူဝ်းၼႆႉၼႆႉ ဢေႃႈ တီႈလႂ်ဢၼ်ဝႃႈမၼ်းၽႅဝ်ၼႆႉ ၸင်ႇမီး မီး။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ ပေႃးၺၢၼ်ႇႁဝ်းတူၺ်းၵႃႈၼႆႉ တူၺ်းတေႃႇမၼ်းပေႃးသုတ်း ၸဵပ်းၵေႃႈလီ ၶိုၼ်ႈၵေႃႈလီ မူၺ်ႈၵေႃႈလီ ၵႅၼ်ႇၵေႃႈလီ ၶႂ်ႈပေႃႇၵႃႈလႂ်ပေႃႇ ဢဝ်ၺၢၼ်ႇႁဝ်းၸွမ်းသိဝ်ႉ ဢဝ်ၺၢၼ်ႇႁဝ်းၸွမ်းယၵ်ႉႁူဝ်တိၵ်းတိၵ်း ပေႃးၼႆ ဢၼ်ပေႃႇၼၼ်ႉ ပဵၼ်တုၵ်ႉၶတၸ်ႉၸႃႇ၊ ၺၢၼ်ႇႁဝ်းၸွမ်းႁူႉၼၼ်ႉ မၵ်ႉၵတၸ်ႉၸႃႇ။ ၼႆႉပဵၼ်ၵၢၼ်ၽႂ်။ ၵၢၼ်ဢရိယႃႇ။ ၵၢၼ်ၽႂ်။ ၵၢၼ်ဢရိယႃႇ။ ပေႃးႁဝ်းဢမ်ႇတူၺ်း ပေႃးႁဝ်းဢမ်ႇႁူႉ ပေႃးႁဝ်းဢမ်ႇႁၼ်ႁေလႄႈ ၸဵပ်းၼႅၼ်ႈ မူၺ်ႈၼႅၼ်ႈ ၶိုၼ်ႈၼႅၼ်ႈ ၵႅၼ်ႇၼႅၼ်ႈ ႁႃဢီႈယႃႈ ၸိူင်ႉၼၼ်ပဵၼ်ၼႆ မီးၼႆၼႆ ဝႃႈၼႆ ပဵၼ်ၵၢၼ်သင်သြႃႇ၊ ပဵၼ်ၵၢၼ်သမုတယသၸ်ႉၸႃႇၼေႃႈ။ ၸဵပ်းၼႅၼ်ႈ ပေႃးၼႆၵေႃႈ ဢမ်ႇၶၢမ်ႇလႆႈ။ ဢေႃႈ ၵွပ်ႈပိူဝ်ႈၶၼ်ႇထႃႇႁဝ်း ၽႂ်ဢမ်ႇႁၵ်ႉၵေႃႈႁဝ်း ၽႂ်ဢမ်ႇႁၵ်ႉၽႂ် ပေႃးႁဝ်းဢမ်ႇႁၵ်ႉၽႂ် တေမႃးႁၵ်ႉလႃႇ သမ်ႉဝႃႈၼႆ။ မၼ်းၼၼ်ႉၼႃႇ။ ၶၼ်ႇထႃႇႁဝ်း ပေႃးႁဝ်းဢမ်ႇႁၵ်ႉၽႂ် တေမႃးႁၵ်ႉလႃႇၼႆ ႁၵ်ႉၸူဝ်ႈၵႅပ်ႉၸူဝ်ႈၵမ်းၵူၺ်း ၼေႃႈ။ ႁဝ်းသမ်ႉၶႂ်ႈႁၵ်ႉတၢၼ်ႇႁိုဝ် ႁၵ်ႉၶၼ်ႇထႃႇၼႆႉ ၸင်ႇၸွမ်းဢလူဝ်ႇႁဝ်းႁိုဝ်၊ ၸင်ႇၸွမ်းဢၵျိူၵ်ႈႁဝ်းႁိုဝ်၊ ၸွမ်း။ ယႃပွၵ်ႈၼႆႉႁၢႆယဝ်ႉ ပေႃးၼႆ ပွၵ်ႈတေမႃး ဢမ်ႇၶိုၼ်းပေႃႇႁႃႉ။ သၽႃႇဝတြႃးၼႆႉ မၼ်းၸၢင်ႈၽွၵ်ႈပႅၼ်ႇၼႆႉ ယုၵ်ႉတြႃးၼႆႉ ၸၢင်ႈၽွၵ်ႈပႅၼ်ႇ ၼေႃႈ။ ၵဝ်ၼၢဝ်ၼႆႉ ယႃၼၢဝ်ယဝ်ႉ ပွၵ်ႈၼိုင်ႈယဝ်ႉ ၶႅၼ်းဢဝ်တူဝ်တၢႆ ပေႃးၼႆ ၼၢဝ်ႁေ ပွၵ်ႈၼႆႉ မီးႁႃႉ။ မီးႁႃႉ။ ၵဝ်ၸဵပ်းၼႆႉ ၸဵပ်းၼႆႉ ယႃႁေ ၶႅၼ်းႁေယဝ်ႉ တူဝ်တၢႆၼႆႉ ဢမ်ႇပေႃႇႁေ ပွၵ်ႈၼႆႉ ၸင်ႇမီးႁႃႉ။ မီးႁႃႉ။ မီး။ မၼ်းပဵၼ်ၶၼ်ႇထႃႇ ၸၢင်ႈၽွၵ်ႈပႅၼ်ႇလွၼ်ႉလွၼ်ႉ။ ယုၵ်ႉတြႃးလူင်ၼႆႉ တူဝ်လူင်ၼႆႉ မဵဝ်းၸၢင်ႈၽွၵ်ႈပႅၼ်ႇ။ ၵႃႈပႄႉၶႂ်ႈႁဵတ်း မၼ်းတေလႆႈၽွၵ်ႈပႅၼ်ႇတိၵ်းတိၵ်း ၼေႃႈ။ ၵွပ်ႈပိူဝ်ႈမၼ်းၽွၵ်ႈပႅၼ်ႇ ဢၽၢၼ်ႇၽၢၼ်ႇ ၵေႃႈမၼ်းၽွၵ်ႈပႅၼ်ႇယူႇတိၵ်းတိၵ်းၼႆႉ ၸင်ႇလူႉမႃးလႅဝ်မႃး လူႉမႃးလႅဝ်မႃး ႁဵဝ်ႇမႃးႁႅင်ႈမႃး လူႉမႃးလႅဝ်မႃး ႁဵဝ်ႇမႃးႁႅင်ႈမႃး ပိူၼ်ႈႁွင်ႉဢီႈသင် ၵူၼ်းထဝ်ႈမႃး။ ၵွပ်ႈပိူဝ်ႈမၼ်းၼိၵ်ႉၸႃႉႁူႉ တင်းဝၼ်းတင်းဝၼ်းၼႆႉ ၼိၵ်ႉၸႃႉတင်းဝၼ်းတင်းဝၼ်းၼႃႇ။ မႆႈလႄႈၵတ်း ပုတ်ႈၵၼ်ပေႃႇၸိူင်ႉၼႆ ၼိၵ်ႉၸႃႉႁႃႉ။ ၸဵပ်းႁေ ၶိုၼ်ႈႁေ မူၺ်ႁေ ၵႅၼ်ႇႁေ ၼဵတ်းႁေ ၼႃႁေ ၸိူင်ႉၼႆ ပုတ်ႈၵၼ်ပေႃႇၸိူင်ႉၼႆ ၼိၵ်ႉၸႃႉႁႃႉ။ ဢၼ်မႃးပၼ်လီပၼ်ပဵၼ် ပၼ်ၵတ်းယဵၼ်ၶျၢမ်းသႃႇ မီးဢီႈသင်၊ မီးဢီႈသင် မႃးၼိၵ်ႉၸႃႉတိၵ်းတိၵ်း ႁႂ်ႈၺၢၼ်ႇႁဝ်းႁူႉ ၼေႃႈ။ ဝိပသၼႃႇၺၢၼ်ႇ မႅၼ်ႈၺၢၼ်ႇၼႆႉ မၼ်းတေလႆႈႁူႉၸၵ်းၵၼ်ၼႆႉ။ ပေႃးႁူႉၸၵ်းၵၼ်ယူႇတီႈၼႆႈ ပေႃးၼႆ ၶၼ်ႇထႃႇလူင်ၼႆႉ တေသႃႇယႃႇ ဢမ်ႇသႃႇယႃႇ။ မိူဝ်ႈႁဝ်းႁၼ်ယူႇၼၼ်ႉ ဢမ်ႇသႃႇယႃႇ။ မၢင်ပွၵ်ႈ ပေႃးမၼ်းၸဵပ်းၼႃႇဢႃႇလႃႇ ၸင်ႇႁၢမ်ႈၵႆႉဝႃႈ ၵဝ်ပေႃးၶႂ်ႈတႅပ်းပႅတ်ႈယဝ်ႉ မၼ်းၸဵပ်းၼႃႇၼႃႇ ဝႃႈ ၵူၺ်းထၢင်ႇဝႃႈ ၸဵပ်းၼၼ်ႉ တႅပ်းပႅတ်ႈႁေလႄႈ မၼ်းတေၵႂႃႇၼႆ။ ၸဵပ်းဢၼ်ၵဝ်ႇၵႂႃႇယဝ်ႉ ၸဵပ်းဢၼ်မႂ်ႇၵေႃႈ မႃးပုတ်ႈထႅင်ႈၵူၺ်း ပုတ်ႈႁႃႉ။ ၵႃႈပႄႉၶႂ်ႈယႃလႄႈ တႃႇဢီႈယႃ ၸဵပ်းမိူဝ်ႈၼႆႉ ၶႅၼ်းၵႂႃႇယဝ်ႉဝႃႈၼႆ မိူဝ်ႈၽုၵ်ႈၶိုၼ်းမႃးႁႃႉ။ ဢၼ်မႂ်ႇၼၼ်ႉ မႃးပုတ်ႈႁႃႉ။ ဢၼ်ၵဝ်ႇတႄႉ ႁၢႆၵႂႃႇယဝ်ႉ။ ၼႆႉၵေႃႈ မိူၼ်ၼင်ႇၼၼ် ပေႃးဢဝ်ၺၢၼ်ႇႁဝ်းမႃးယၢင်ႈတူၺ်း ပၼ်ၼႆ မၼ်းငၢၼ်းပဵၼ်ၵမ်း ပဵၼ်ၵမ်းၸႂ်ႈ။ ဢၼ်ႁဝ်းလႆႈဝႃႈ ႁူဝ်ငၢၼ်းဝႃႈ ႁူဝ်သႄႇဝႃႈ ႁူဝ်ၶိုၼ်ႈဝႃႈ ၸင်ႇပဵၼ်တႅင်ႈဝႆႉၵေႃႈ ဢမ်ႇၸႂ်ႈ။ ပဵၼ်ၵမ်း ပဵၼ်ၵမ်း ၸွမ်းၼင်ႇလိူတ်ႈႁဝ်းၽွၵ်ႈပႅၼ်ႇ လူမ်းႁဝ်းၽွၵ်ႈပႅၼ်ႇ ပဵၼ်ၵမ်း ပဵၼ်ၵမ်းဝႃႈၼႆ ပဵၼ်ႁေ လူႉႁေ ပဵၼ်ႁေ လူႉႁေ ပဵၼ်ႁေ ပဵၼ်ၵႂႃႇယိင်ႈၵမ်းၼၼ်ႉ မၼ်းပဵၼ်ႁေ လူႉႁေ ၶျုၵ်ႈႁေ ဢၼ်ၵဝ်ႇဢၼ်မႂ်ႇ ပုတ်ႈၵၼ်ယူႇတိၵ်းတိၵ်း ပုတ်ႈၵၼ်ၼႃႇ။ ဢၼ်ႁဝ်းပဵၼ်ၵၢင်ဝၼ်းၼၼ်ႉ တီႈလဵဝ်မီးယူႇႁႃႉ။ မီးၼေႃႈ။ ဢၼ်ႁဝ်းပဵၼ်မိူဝ်ႈဝႃး မိူဝ်ႈလဵဝ်မီးယူႇႁႃႉ။ ဢၼ်ႁဝ်းၶၢမ်ႇပီၵၢႆ ပီၼႆႉမီးယူႇႁႃႉ။ မီး။ လႅၵ်ႈလၢႆႈတိၵ်းတိၵ်း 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 ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ ပုတ်ႈပႆႇတႅၼ်းၵၼ်ယူႇၼႆႉ ဝိပရိၼႃႇမထႃႇ ၽွၵ်ႈပႅၼ်ႇယူႇတိၵ်းတိၵ်း ၼေႃႈ။ ၸင်ႇႁွင်ႉဝႃႈႁႃႉ ဝိပရိၼႃႇမထႃႇ ဢၼိၸ်ႉၸလၵ်ႉၶၼႃႇ တုၵ်ႉၶတၸ်ႉၸႃႇ ဝႃႈတူၺ်းလူး။ ဝိပရိၼႃႇမထႃႇ ဢၼိၸ်ႉၸလၵ်ႉၶၼႃႇ တုၵ်ႉၶတၸ်ႉၸႃႇ ၼေႃႈ။ ဝိပရိၼႃႇမထႃႇ ၽွၵ်ႈပႅၼ်ႇ၊ ဢၼိၸ်ႉၸလၵ်ႉၶၼႃႇ ပဵၼ်လူႉ၊ တုၵ်ႉၶတၸ်ႉၸႃႇ ၶၢၼ်ၸႂ် ပၼ်ႇႁူၺ်ႇၼႆ တိၵ်းတိၵ်းႁူၺ်ႇၼႆ။ ၶၼ်ႇထႃႇလူင်ၼႆႉ ပၼ်ႇႁူၺ်ႇတိၵ်းတိၵ်းၼႆ။ ပေႃးၺၢၼ်ႇႁဝ်းမိူဝ်းႁူႉတိၵ်းတိၵ်း ၸင်ႇဝႃႈမႅတ်ႉ သိုပ်ႇၽူဝ်ႇသိုပ်ႇ ၼိပ်ႉပၢၼ်ႇသိုပ်ႇ မၼ်းၵႂႃႇသိုပ်ႇမိူဝ်ႈလႂ်ၼိုင်ႈ မၼ်းတေမႃးမိူဝ်ႈလႂ်ၼိုင်ႈၼႆ ပေႃးႁဵတ်းတိၵ်းတိၵ်း ပုၼ်ႈၼႃႇ ပုၼ်ႈၼႃႇ ၽြႃးပဵၼ်ၸဝ်ႈဝႃႈ ဢၽၢၼ်ႇၽၢၼ်ႇ ႁဵတ်းတိၵ်းတိၵ်း ၶျုတိၵ်းတိၵ်း မၢတ်ႈတိၵ်းတိၵ်း ပေႃးၼႆၸိုင်ၼႆ မိူဝ်ႈဢၼ်ႁဝ်းယိင်းဝႆႉ ဢိမ်ႇမိူဝ်ႇၸၢင်ၸင်း ဢမ်ႇၶႂ်ႈလႆႈၼၼ်ႉၼႆ မိူဝ်ႈၼၼ်ႉၼၼ်ႉ မႅတ်ႉၼႆႉ လေႃးၵုတ်ႉတယႃႇမႅတ်ႉၼႆႉ မၼ်းတေၸၢင်ႈသိုပ်ႇမႃး ၼေႃႈ။ ပေႃးလေႃးၵုတ်ႉတယႃႇမႅတ်ႉသိုပ်ႇမႃး ပေႃးၼႆၵေႃႈ လေႃးၵီႇမႅတ်ႉၼႆႉ မၼ်းမီးသင်ဢႃႈ ၼေႃႈ။ ၸဵပ်းဢမ်ႇၶိုၼ်ႈ မူၺ်ႇဢမ်ႇၶိုၼ်ႈ ၸဵပ်းဢမ်ႇမီး မူၺ်ႇဢမ်ႇမီး ၵႅၼ်ႇဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ယုၵ်ႉဢမ်ႇမီး ၼႃႇဢမ်ႇမီး ဢီႈသင်ဢမ်ႇမီးဢႃႈ ပေႃးၼႆ မီးငြိမ်းဢေးတေႃးသၽေႃး မီးၵတ်းယဵၼ်ဢႃႈ ၼၼ်ႉလဵဝ် ၵတ်းယဵၼ် ၸဵပ်းၶိုၼ်ႈမူၺ်ႇၵႅၼ်ႇၼႆႉ ၼႃႈမႆႈၵတ်း ၶီၶူမ် ၸႃႉၵႂႃႇၸိူဝ်းၼၼ်ႉ တီႈတူဝ်လႄႈသင် တီႈၸႂ်လႄႈသင် မီးသင်ယဝ်ႉ ငြိမ်းၵတ်းယဵၼ်ၵႂႃႇ ၸူဝ်ႈၵႅပ်ႉၼိုင်ႈဝၼ်း မႅတ်ႉသႆႉၽူဝ်ႇဝဵၼ်ႇ ထိုင်ၵၼ်ၼႃႇ ထိုင်ၵၼ်ၼႃႇၼႃႇ ၼိုင်ႈပွၵ်ႈဝၼ်းၼႆႉ ၵိတ်ႉၸႃႉႁဝ်းၸင်ႇလီယဝ်ႉ ၼေႃႈ။ ဢၼ်ႁဝ်းဝႃႈ ၼီႈသင်ႇသႃႇရလူင် ၵႃႈပႄႉၶႂ်ႈႁဵတ်း ဢၵုသူဝ်ႇလူင် ဢၼ်ႁဵတ်းမႃးၸိူဝ်းၼၼ်ႉ မီးဢၼ်ၼႆႉၵူၺ်း ဢၼ်တႅၼ်းလႆႈပဵၼ် ၼေႃႈ။ လူဝ်ႇလႆႈတၢႆ ၵႂႃႇတၢႆပဵၼ်မူပဵၼ်မႃပဵၼ်ဝူဝ်းပဵၼ်ၵႂၢႆး လူဝ်ႇလႆႈၵႂႃႇတၢႆပဵၼ်ပိၵ်ႉတႃႇ လူဝ်ႇလႆႈၵႂႃႇပဵၼ်ငရၢႆး ၶႂ်ႈလူဝ်ႇပဵၼ်သင်ပဵၼ် ပေႃးၺၢၼ်ႇဢၼ်ၼႆႉ ၶဝ်ႈႁႂ်ႈသုတ်းယဝ်ႉသဵင်ႈၵႂႃႇ တမႅတ်ႉတပူႇသိုပ်ႇၵႂႃႇ ပေႃးၼႆ ၼီႈဢၼ်ၼႆႉ ပီႇမူတ်းယဝ်ႉ။ ပီႇႁႃႉ၊ ႁဵတ်းၵၢၼ်လႄႈပီႇႁႃႉ၊ ဢမ်ႇႁဵတ်းၵၢၼ်လႄႈပီႇႁႃႉ။ ဢမ်ႇႁဵတ်းယူႇလၢႆလၢႆ ၸင်ႇတေပီႇ။ ၵူၺ်းဝႃႈ ၵဝ်ၼႆႉ ၵဝ်ႁဵတ်းတၢင်ႇငႃႈ ၵဝ်ႁဵတ်းမူသိူဝ်း ၵဝ်ႁဵတ်းၸၢင်ႉၼိူဝ်ႉ ၵဝ်ႁဵတ်းၽူႈလၵ်ႉ ၵဝ်ႁဵတ်းၵူၼ်းၸူၼ် ၵဝ်မီးဝူတ်ႈၼႆႉ ၵူဝ်ႁင်းႁဝ်းၼႆႉ ၵၢၼ်ဢၼ်တေတႅၼ်းမၼ်း ႁဝ်းဢမ်ႇမေႃႁႃႁဵတ်းၼႆ ပေႃးၼႆ ဢမ်ႇသုမ်းႁႃႉ။ မဵဝ်းၸၢင်ႈပီႇ ဢင်ႇၵုလိမႃႇလ ႁူႉၸၵ်းႁိုဝ်။ ၼႂ်းတြႃးဢမ်ႇႁေႃးဝႆႉႁႃႉ။ ဢင်ႇၵုလိမႃႇလၼႆႉ သြႃႇမၼ်းသွၼ်ပၼ်ႁႃႉ လႅၼ်ႈၺူဝ်းပဝ်ႇ 1000 ပေႃးမႂ်းလႆႈမႃးပေႃးၼႆ ၵဝ်တေပၼ်သူးမႃး ၶၼႃႇၶၼႃႇ တေၽေႃႇဢီႈဢႃႈ။ ၼိဝ်ႉၸီႉ ၵူၼ်းယိင်ႈၵေႃႉၼႆႉ ဢဝ်ၼိဝ်ႉၸီႉၽၢႆႇၶႂႃ ၼိဝ်ႉလဵဝ်ၵူၺ်း ဢမ်ႇလူဝ်ႇၼမ်။ ၵူၼ်းတင်းၵေႃႉ ပေႃးဢမ်ႇၵႂႃႇတႅပ်းမၼ်း ၶေႃးမၼ်းၼႆ တေဢဝ်ၼိဝ်ႉမိုဝ်းမၼ်း ဢမ်ႇလႆႈလူး။ လူဝ်ႇၵႂႃႇႁိမ်ဢဝ် ဢထမ်ႇမ ဢဝ်ၸူၼ်ဢဝ် ဢဝ်ၼိဝ်ႉမိုဝ်းၵူၼ်း ဢဝ်ၼႆ ၵူၼ်းတေတၢႆၵႃႈႁိုဝ်ၼိုင်ႈ။ တႄႉ ပေႃးဢဝ်လႆႈမႃး ၼိဝ်ႉမိုဝ်း ၼိဝ်ႉၸီႉယိင်ႈဢၼ်ၼၼ်ႉ ဝႃႈၼႆ ဢဝ်မႆဢွၼ်ႇႁိုဝ် ၶိူဝ်းဢွၼ်ႇႁိုဝ် သဵပ်ႇႁေ ၵူဝ်မၼ်းတူၵ်းႁၢႆ သမ်ႉဢဝ်သႂ်ႇႁွႆႈၶေႃးႁေ ႁႂ်ႈမၼ်းတဵမ်ယိင်ႈႁဵင်ၼိဝ်ႉ ၵီႇႁႃႉၼမ်ႁႃႉ။ ပေႃးတေၼွၼ်းမႃး ပေႃးၼႆ သမ်ႉႁိူဝ်ႉမႃးလႄႈသင် ၼွၼ်းမႃးလႄႈသင်ၼႆ မဵဝ်းတူႇမဵဝ်းၼဝ်ႈလူင် ၸႂ်ႈႁိုဝ် သမ်ႉဢဝ်ၵႂႃႇႁွႆႈဝႆႉတီႈတူၼ်ႈမႆႉ။ ၵႃလမ်ၼၢင်းတႃႉမႃးႁၼ် သမ်ႉမႃးဢဝ်ၵႂႃႇပႅတ်ႈလႄႈ မူတ်းဢႃႈ။ သမ်ႉလူဝ်ႇၶိုၼ်းႁႃထႅင်ႈ ႁႂ်ႈပေႃးတဵမ်ႁဵင်တီႈတဵမ်ၼႃႇ။ ႁႃ ၼႂ်းလေႃးၵလူင်ၼႆႉ ႁႃ ဢဝ်တၢႆၵူၼ်းမႃးၵေႃႉ ပွင်မၼ်းဢၢၼ်ႇပေႃးဢမ်ႇလႆႈၼေႃႈ။ မၼ်းၸႂ်ႈလႄႈဝႃႈ လူႇႁဵင်လႄႈ တၢႆႁဵင်ၵေႃႉၵေႃႈ ဢမ်ႇၸႂ်ႈလူး။ ပေႃးတေတဵမ်ႁဵင် တဵမ်ႁဵင်ၵေႃႈ မၼ်းလုၵ်ႉမႃးသဵဝ်ႈၵႂႃႇပႅတ်ႈယဝ်ႉဢႃႈ။ ႁဵတ်းၼႆယူႇ တီႈၼႆႈ တိုၵ်ႉမႃးလၢႆးမၼ်း ဢဝ်လူႇထႅင်ႈဢၼ်ၼိုင်ႈ၊ တီႈတဵမ်ႁဵင် ဢဝ်လူႇထႅင်ႈဢၼ်ၼိုင်ႈ၊ တီႈၵႂႃႇႁႃၵႃႈလႂ် ၵူၼ်းၵေႃႈ ၵႂႃႇႁႃၵႃႈလႂ်ၵေႃႈ ပိူၼ်ႈပၢႆႈတီႈတီႈၵႃႈ၊ ၵႂႃႇႁႃၵႃႈလႂ်ၵေႃႈ ပိူၼ်ႈပၢႆႈ။ ဢိင်ႇၵုလိမႃႇလ ၶဝ်ႈမိူင်းမႃး ပေႃးၼႆ မိူင်းပေႃးႁၢမ်းဢႃႈ။ ဢမ်ႇၼၼ်လႄႈ ပိူၼ်ႈႁၢင်ႈၵွင်ႈႁၢင်ႈၵၢင်ႇ ႁၢင်ႈလၢၵ်ႈၼၢၵ်ႈႁဝ်းလႄႈ ပႂ်ႉယိုဝ်းပႂ်ႉပေႃႉပႂ်ႉႁႅမ်ဢႃႈ ၵမ်းၼႆႉ။ မႄႈမၼ်းၼႆႉဝႃႈ ဢေႃႈ လုၵ်ႈၸၢႆးၶဝ်ၼႆႉၼေႃႈ ပိူၼ်ႈတေဢဝ်မၼ်းတၢႆယဝ်ႉ။ ၵေႃႈတေၵႂႃႇလၢတ်ႈမၼ်းႁေၵွၼ်ႇ၊ ပိူၼ်ႈပႂ်ႉၶျွင်းမၼ်း ပိူၼ်ႈပႂ်ႉပေႃႉမၼ်း ပိူၼ်ႈပႂ်ႉႁႅမ်မၼ်း မၼ်းတေတၢႆယဝ်ႉ ၵေႃႈတေၵႂႃႇလၢတ်ႈမၼ်း။ ၵူၼ်းတႄႉ ပႅပ်ႉဝႆႉမူတ်း ဢမ်ႇႁၼ် မၼ်းၼႆႉၵေႃႈ ၵူၼ်းမိူင်းၼႆႉ မႄႈမၼ်းၵႂႃႇၸူးမၼ်း၊ လုၵ်ႈၸၢႆးဢိူၺ်း ပိူၼ်ႈတေႁဵတ်းၼႆ ပဵၼ်မႂ်း ပိူၼ်ႈတေဢဝ်မႂ်းတၢႆဢိူဝ်ႈ မႄႈပၢႆႈလႄႈ ပဵၼ်ၼၼ်မီးၼႆ။ ဢေႃႈ တင်းၵဝ်လူႇထႅင်ႈၼိဝ်ႉၼႆႉ သင်ႇထုၵ်ႇဢဝ်လႃႇၼႆ။ ၵဝ်လူႇထႅင်ႈၼိဝ်ႉၵူၺ်းလူင်ၼႆ ၶႂ်ႈပဵၼ်မႄႈၵဝ် ပဵၼ်ဢၼၢမ်းလႄႈ ပူႇဢႃႈ။ ဢဝ်ႁႂ်ႈလႆႈလမ်းဢဝ်ၵမ်းၼႆႉ လမ်းမႄႈမၼ်းပေႃးၼႆ ၽြႃးပဵၼ်ၸဝ်ႈ ဢေႃႈ ဢိင်ႇၵုလိမႃႇလ ဢဝီႇၸိ တေထုၵ်ႇဢဝ်၊ ဢဝီႇၸိ တေထုၵ်ႇဢဝ်၊ ပိၼ်ႇၸၼၼ်ႇတရိယၵၢမ်ႇ တေထုၵ်ႇဢဝ်၊ တေဢဝ်မႄႈတၢႆ။ ပေႃးၵမ်းၵႂႃႇၵႄႇသေ ပေႃးၼႆ မၼ်းၼႆႉ ဢပျႄႇငရၢႆးၵႂႃႇယဝ်ႉ။ သမ်ႉမႃးတူၺ်း ဢတိတ်ႈပုပ်ႉပေႇၸ ဢၵျွင်းဝၼ်းလင်မၼ်းၼႆႉ မၼ်းပဵၼ်ပုၵ်ႉၵူဝ်ႇ ဢၼ်ထုၵ်ႇလႆႈမၵ်ႉလႆႈၽူဝ်ႇ လႆႈၼိပ်ႉပၢၼ်ႇလႄႈ သမ်ႉတေၵႂႃႇငရၢႆး ပေႃးၼႆ ဢမ်ႇလီဢီးလူႁႃႉ၊ လီဢီးလူႁႃႉ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ၽႅတ်ႈမႃးဝူင်ႈၵၢင် မႃးယူႇဝူင်ႈၵၢင် ႁႄႉပဵၼ်မႄႈၶဝ်ၼၼ်ႉ ၼႆႉၵေႃႉယႂ်ႇ ႁၢင်ႈၵေႃႈႁၢင်ႈလီ ၼိဝ်ႉမိုဝ်းၵေႃႈယႂ်ႇ ၼႆႉၶႅမ်ႉ။ မႄႈၶဝ်တႄႉ ဢမ်ႇတူၺ်းဢႃႈ ၵမ်းၼႆႉ လမ်းၽြႃးပဵၼ်ၸဝ်ႈ လမ်း လမ်း ၵႃႈမီးဢဵၼ်မီးႁႅင်း ထုၵ်ႇႁႅင်းဢဵၼ်လမ်း ၽြႃးပဵၼ်ၸဝ်ႈတႄႉ ဢမ်ႇၶႂ်ႈလီ။ မႃးပဵၼ်ၽႂ် ၵိုတ်းလႆႈ ၵေႃႈပဵၼ်ၵေႃးတမ ၽြႃးၵေႃးတမ မႃးပဵၼ်ၵဝ် ၵိုတ်းလႆႈ ၵဝ်ၵိုတ်းယူႇလႃႈ မီးမႂ်းၵေႃႈ လူင်လႅၼ်ႈၵေႃႈ ဢမ်ႇလႅၼ်ႈဢေႃႈ။ တၶူးတေႃႇၽြႃးပဵၼ်ၸဝ်ႈ ယၢင်ႇၼိုင်ႈၵေႃႈ ဢမ်ႇၶႂ်ႈ။ မၼ်းတႄႉ ၵႃႈမီးဢဵၼ်မီးႁႅင်း ထုၵ်ႇႁႅင်းႁေလႄႈ လမ်း ၸင်ႇၶိုတ်းႁိုဝ်။ ဢေႃႈ ပဵၼ်ၵူၼ်းမဵဝ်းဢၼ်ၼႆႉ လမ်းတိုၵ်ႉၶိုတ်းလႆႈၼႃႇ။ ၵဝ်ၵေႃႈဝႃႈ ၵဝ်ႁႅင်းၵေႃႈ လမ်းၼႂ်းႁူၺ်ႈၼႂ်းလွႆလူင်ၼႆႉ ပေႃးပဵၼ်ၼႆ မၼ်းတိုၵ်ႉၶႂ်ႈတီႈႁၢင်ႈ ယၢင်ႈၵေႃႈ မၼ်းယၢင်ႈ မိၼ်ၵေႃႈ မၼ်းမိၼ် ပႆၵေႃႈ မၼ်းပႆ တိုၵ်ႉၶႂ်ႈတီႈ ၵဝ်လမ်းသမ်ႉၶိုတ်းၼႆႉ ယၢမ်ႈပဵၼ်ပုၵ်ႉၵူဝ်ႇထူးယဝ်ႉၼႃႇ။ ယွၼ်းလမ်းၵေႃႈ ႁိုဝ်ၼႆႉၼႃႇ ယွၼ်းဝုၼ်ႇၶျႃႉတွင်းပၢၼ်ႇ မိူဝ်ႈယွၼ်းဝုၼ်ႇၶျႃႉတွင်းပၢၼ်ႇ ၽြႃးပဵၼ်ၸဝ်ႈ ၸဝ်ႈၵဝ်ႇပဵၼ်ဢီႈသင် ပဵၼ်မဵဝ်းႁင် မိူဝ်းတွင်ႈထၢမ် ၽြႃးပဵၼ်ၸဝ်ႈ ၸင်ႇၶျွတ်ႈလႆႈၵၼ်ၼႃႇ ဢိင်ႇၵုလိမႃႇလၼႆႉ။ ပေႃးဝႃႈလႆႈၶျွတ်ႈၵၼ်ၼၼ်ႉ ၽြႃးပဵၼ်ၸဝ်ႈႁေႃးတြႃးဝႃႈၼႆ ၸင်ႇမၼ်းပဵၼ်ရႁၼ်းတႃႇၵႂႃႇႁိုဝ်။ ပဵၼ်ရႁၼ်းတႃႇၵႂႃႇၼႆ ၼီႈဢၼ်မၼ်းဢဝ်တၢႆၵူၼ်းႁူဝ်မိုၼ်ႇႁူဝ်သႅၼ် လူဝ်ႇၵႂႃႇဢဝီႇၸိၼႆႉ မီးဢႃႈ မီးဢႃႈ။ မၼ်းပဵၼ်ရႁၼ်းတႃႇဢႃႈ ဝႃႈၼႆ။ ၼႆႉ ဢၼ်ၼႆႉ ပဵၼ်ႁႅမ်ပဵၼ် ပဵၼ်ယဝ်ႉ။ မိူဝ်ႈဝႃးႁႃႉ မိူဝ်ႈသိုၼ်းႁႃႉ ၼႄၵႂႃႇ လၢႆးတႅၼ်းၼီႈ လၢႆးတႅၼ်းၼီႈ ႁႃႉ ပဵၼ်ႁႃႉ ပဵၼ်ႁႃႉ ပဵၼ်ၼႆႉ လိူဝ်သေၵၢၼ်ဝိပသ်သၼႃႇ ၵၢၼ်တြႃးၼႆႉ ဢၼ်တေတႅၼ်းၼီႈသင်ႇသရႃႇ ယႃႇပေႁႂ်ႈလႆႈပဵၼ်ၽီပဵၼ်ၵူၼ်းၵေႃႈ လိူဝ်သေၵၢၼ်ဝိပသ်သၼႃႇ ဢမ်ႇမီးသင်သေလႆႈ။ ယႃႇပေႁႂ်ႈလႆႈၵႂႃႇပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ပဵၼ်တိရိတ်ႉသၢၼ်ႇ ပဵၼ်ပိၵ်ႉတႃႇ ၵႂႃႇငရၢႆးၼႆၵေႃႈ ဢမ်ႇမီးသင်ဢၼ်တႅၼ်းလႆႈ မီးၵၢၼ်ဝိပသ်သၼႃႇၵူၺ်းၼႆ။ ၵၢၼ်တႅၼ်းၼီႈသင်ႇသရႃႇ ၵျႃႉတႃႇၼႆႉၼႆႉ ႁဝ်းဢမ်ႇဢွၼ်ၵၼ်ႁဵတ်းဝႃႈၼႆ မိူၵ်ႈႁႃႉ မိူၵ်ႈတႄႉတႄႉ ဝႃႈယႃႇတႄႉတႄႉ တိုဝ်ႉၵႂၢမ်းတႄႉတႄႉ ၼေႃႈ။ ၶိင်ႇၶႃႇယၢမ်းၽွင်းတေႃႈလဵဝ်ၼႆႉ ဢၶႂၢင်ႉႁဝ်းသႃႇ ဢၶႃႇႁဝ်းသႂ်ႇ ဝိမုတ်ႉတိယုၵတႃႇရၼႃႇ ၶိတ်ႉၼႆႉၼႆႉ ပေႃးဢဝ်ၺၢၼ်ႇတႅၼ်းပေႃးၼႆ ၼီႈသင်ႇသရႃႇၼႆႉ ပဵၼ်ဝႃႈ ၼႃႇ။ ၼီႈ ၶၼ်ႇထႃႇလူင်ၼႆႉ ၶၼ်ႇထႃႇဢီႈသင်ဝႃႈၼႆ ၶၼ်ႇထႃႇတႅၼ်းၼီႈဝႃႈ။ ၶၼ်ႇထႃႇဢီႈသင် ၶၼ်ႇထႃႇတႅၼ်းၼီႈၶႃႈ။ ၶၼ်ႇထႃႇတႅၼ်းၼီႈ။ တီႈလဵဝ်ၼႆႉ တၵႃႇၶဝ်ႁဵတ်းယူႇ ၼိုင်ယူႇ ၵႂႃႇယူႇ ပႆယူႇၼႆႉ လၢႆလၢႆ ဢမ်ႇၸႂ်ႈတႅၼ်းၼီႈ ဢမ်ႇတႅၼ်းၼႃႇ။ တႅၼ်းၼႃႇ။ ၵဝ်ႁဵတ်းၸီးပွႃး ပေႃးဢမ်ႇလႆႈယူႇလႆႈသဝ်းၼႆၼႆႉ မၼ်းႁဵတ်းသင်။ တႅၼ်းၼီႈၶႃႈ။ ၵဝ်ၼႆႉ ၵႃႉၼႆႉ ၶၢႆတင်းဝၼ်း မိူဝ်ႈၼႆႉ ၵဝ်ပေႃးဢမ်ႇၸၢင်ႈလႆႈၵိၼ်ၶဝ်ႈ မၼ်းႁဵတ်းသင်။ တႅၼ်းၼီႈၶႃႈ။ တႅၼ်းၼီႈလုၵ်ႈ ၼီႈမေး ၼီႈၸဝ်ႈ ၼီႈၽူဝ် ၼီႈပီႈ ၼီႈၼွင်ႉ ၼီႈၸဝ်ႈ ၼီႈၶုၼ် ဢမ်ႇတႅၼ်းႁႃႉ။ တႅၼ်းၶႃႈ။ ၵႃႈၼၼ်ႉၵေႃႈလူဝ်ႇပၼ် ၵႃႈၼႆႉၵေႃႈလူဝ်ႇယိုၼ်ႈ ၵႃႈၼႆႉၵေႃႈလူဝ်ႇမႅင်ႇ ဢမ်ႇၸႂ်ႈၼီႈႁႃႉ ၸိူင်ႉၼႆ။ ဢဝ်တူဝ်ႁဵတ်းတႅၼ်း ဢၼ်တူဝ်ႁဵတ်းတႅၼ်းၼႆႉ ၼီႈၼႂ်းလေႃးၵၼႆႉၵူၺ်းၵၼ် ၼီႈသင်ႇသရႃႇပႆႇပႃး ၼေႃႈ။ ၼီႈဢၼ်ၸဝ်ႈၵဝ်ႇႁဵတ်းဝႆႉ ၵၢၼ်ဢၵုသူဝ်ႇၼၼ်ႉပႆႇပႃး ၼီႈၽူဝ် ၼီႈမေး ၼီႈၸဝ်ႈ ၼီႈၶုၼ် ၼီႈၸိူင်ႉၼၼ်ၸိူင်ႉၼႆၼႆႉ ၼႂ်းလေႃးၵၼႆႉၵူၺ်း ၼမ်ႁႃႉ ၼမ်ႁႃႉ။ မိူဝ်ႈဢၼ်ႁဝ်းဢမ်ႇလၵ်းဢမ်ႇလႅမ် ဢမ်ႇႁူႉဢမ်ႇႁၼ်ၼႆႉ ႁဵတ်းၵၢၼ်မိူၵ်ႈၵၢၼ်လိူင်ႇ ၵၢၼ်ဢၵုသူဝ်ႇ ၼီႈၸႃႉၼၼ်ႉ မီးဝႆႉႁႃႉ။ မီးဝႆႉ။ မီးဝႆႉ ၸင်ႇတေႁၢႆလၢႆလႆႈ။ ၸင်ႇႁဝ်းမေႃတႅၼ်း မေႃတႅၼ်း မေႃတႅၼ်း ၼေႃႈ။ ယႃႇပေဝႃႈႁင် ၼီႈၸႃႉၼၼ်ႉ ပႆႇဝႃႈၵွၼ်ႇ တီႈၼိုင်ႈ တေႃႇၼီႈၵိၼ်ၼီႈယမ်ႉ ႁဝ်းထုၵ်ႇၵၼ်ၵူႈၵၼ် ပေႃးႁၢမ်ႈၵူႈ ပေႃးၼႆ ၸၢတ်ႈတီႈမႃး ႁဝ်းမႃးတၢႆပဵၼ်မႃ ၸၢတ်ႈမႃး ႁဝ်းပဵၼ်သဵင်ၶႃႈၵဝ် ၵိၼ်ၵၼ်ၼႃႇ ၵိၼ်လၢႆလၢႆႁႃႉ လၢႆလၢႆ တီႈလႂ်ၵႂႃႇတႅၼ်း ပေႃးမၼ်းတႄႉဝႃႈပဵၼ်မႃၼႆၵေႃႈ လူဝ်ႇၵႂႃႇပႂ်ႉႁူဝ်ၶူႈလႆ ႁၢင်ၶူႈလႆဝႆႉ တႄႉ ၼီႈတၵႃႉၼီႈၼႆႉ ပေႃးၼႂ်းလေႃးၵလူင်ၸိူဝ်းၼႆႉၼႆႉ ၽႂ်မႃးတႅၼ်းတၢင်ႁဝ်းလႆႈ။ ပေႃးသူႁဝ်းထုၵ်ႇၼီႈပိူၼ်ႈဝႆႉၶႃႈၼႆၼႆႉ သူၵႂႃႇတႅၼ်းပၼ်ႁဝ်းလႄႈၼႆ လႆႈႁႃႉ။ တေတၢႆဢႃႈ ၼွၼ်းၵိၼ်ၼမ်ႉယဝ်ႉ ၼီႈၸဝ်ႈၵဝ်ႇၼႆႉမႃး ၼေႃႈ ႁၼ်ဢဝ်ၼႃႈဢၢႆယူႇ။ ၵူၼ်းမိူင်းၵၢင်ႁဝ်းၼႆႉ ပေႃးတေတၢႆ ပေႃးၼႆ လၢႆလၢႆႁႂ်ႈလႆႈတၢႆၵႂႃႇ ဢမ်ႇမီး။ ၵတိလၢႆးယႃႇၼမိတ်ႈ ၵတိတၢင်းၵႂႃႇ ၼေႃႈ လၢႆးယႃႇၼမိတ်ႈ ဢၼ်တေၵႂႃႇပဵၼ်ၼၼ်ႉ ႁၼ်မႃးၼႂ်းတႃ။ လူဝ်ႇၵႂႃႇပဵၼ်တိရိတ်ႉသၢၼ်ႇႁႃႉ၊ လူဝ်ႇၵႂႃႇပဵၼ်ပိၵ်ႉတႃႇႁႃႉ၊ လူဝ်ႇၵႂႃႇငရၢႆးႁႃႉ၊ လူဝ်ႇၵႂႃႇပဵၼ်ၽီႁႃႉ၊ လူဝ်ႇၵႂႃႇပဵၼ်ၵူၼ်းႁႃႉ၊ ၼမိတ်ႈၼႆႉပေႃႇမႃး ၼေႃႈ။ ပေႃးမီးၼီႈပေႃးၼႆ ၸဝ်ႈၼီႈၸိူဝ်းၼႆႉမႃး ၼေႃႈ မႃးယဝ်ႉ။ မႄႈသူ ဢမ်ႇၸၢင်ႈႁႂ်ႈမိူဝ်ႈၵဝ်ႁႃလဵင်ႉသူၼၼ်ႉ ႁဵတ်းၵူႈမဵဝ်းမဵဝ်း ၽူႈလၵ်ႉၵူႈၸူၼ် ဢီႈသင်မႂ်ႇဢီႈသင် တမ်ငႃးမူးသူ ႁဵတ်းမႃးမူတ်း။ တီႈလဵဝ်ၼႆႉ ၶဝ်မႃးယွၼ်းဢဝ် ပေႃးၵဝ်တၢႆယဝ်ႉ သူတႅၼ်းပၼ်ဢိတ်းၼႃႇၼႆ ၸင်ႇတေလႆႈ။ ပိူၼ်ႈမႃးဢဝ်ၽႂ်၊ ပိူၼ်ႈမႃးဢဝ်မၼ်းၵူၺ်းႁိုဝ်၊ ၸင်ႇပိူၼ်ႈမႃးဢဝ်မႄႈၶဝ်ႁိုဝ်။ မႄႈၶဝ်တႄႉ ၵိၼ်ၼႆႉ ယွမ်းသိင်ႇသူပ်းယဝ်ႉ။ ဢၼ်လူဝ်ႇၵႂႃႇၶၢမ်ႇႁဵတ်းတႅၼ်းၼႆႉ ပဵၼ်ၽႂ်၊ ပဵၼ်ႁၢင်ႈႁိုဝ်။ ပိူၼ်ႈတႄႉ သမ်ႉလူဝ်ႇဢီႈသင်ထႅင်ႈၼႆ ၶိုၼ်းမႃးယွမ်းၼဵပ်ႉတိၼ်ၼဵပ်ႉမိုဝ်း သိင်ႇသူပ်းဢၼ်ၼႆႉ သမ်ႉလူဝ်ႇထႅင်ႈ ၵူၼ်းႁႃၼီႈ ၵူၼ်းႁႃၼီႈ ထႅင်ႈၵေႃႉၼိုင်ႈ။ ဢၢႆႈလိူၼ်း ဢၢႆႈလိူၼ်း လူဝ်ႇမႃးတႅၼ်းၼီႈထႅင်ႈ ပူႇယေႃးၵီႇၶဝ် ႁဵတ်းသင်ၸိူဝ်းၼႆႉၼႆ ၼီႈပိူၼ်ႈၵေႃႈ ႁဝ်းလူဝ်ႇတႅၼ်းပၼ်၊ ၼီႈတူဝ်ၸဝ်ႈၵဝ်ႇၵေႃႈ လူဝ်ႇတႅၼ်းပၼ်။ ႁႃႉ ၼမ်ႁႃႉ ၼမ်ႁႃႉ။ ၼမ်ႁႃႉ။ ပေႃးတင်းထွမ်ႇသဵတ်ႈၸႃႇတြႃးၼႆႉ ပေႃးၼႆ မေႃတႅၼ်း မေႃဢဝ်ၺၢၼ်ႇတႅၼ်းၼီႈ ပေႃးၼႆတႄႉ ၸႂ်ႈ သေၶႃႈ ဢမ်ႇသေၶႃႈ။ သေၶႃႈ။ ၽြႃးပဵၼ်ၸဝ်ႈ မေႃလၢႆၶေႃႈၼႃႇ၊ ဢေႇၵေႃး ထမ်ႇမေႃး ၶေႃႈလဵဝ်ၵူၺ်း ၽြႃးပဵၼ်ၸဝ်ႈ။ ဢေႃႈ ၼေႃႈ။ ပေႃးတင်းဝႃႈ ဢမ်ႇဢဝ်ၺၢၼ်ႇတႅၼ်းၼီႈၼႆ ပေႃးၼႆ သင်ႇသရႃႇၼႆႉ ၼီႈသင်ႇသရႃႇၼႆႉ မီးဢီႈသင်တႅၼ်းလႆႈ ဢမ်ႇပဵၼ်လႆႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼႆႉ ႁဝ်းမႃးပဵၼ်ၵူၼ်းၼႆႉ ဝိမုတ်ႉတိယုၵတႃႇရၼႃႇၶိတ်ႈၵေႃႈ ထိုင်သေ တႃႇႁိုဝ် သႃႇသၼႃႇၽြႃးပဵၼ်ၸဝ်ႈၵေႃႈ ပႆႇၵွႆပႆႇႁၢႆပႆႇႁူင်ႈ၊ သဵတ်ႈၸႃႇတြႃးၵေႃႈ တင်းတိုၵ်ႉပႆႇၵွႆပႆႇႁၢႆပႆႇႁူင်ႈ လႆႈငိၼ်း။ လႆႈထွမ်ႇ လႆႈႁူႉ။ တူဝ်ၵူဝ်ႇတႄႇႁဝ်းၵေႃႈ တင်းတိုၵ်ႉၸၢၼ်းၸၢၼ်းမႃးမႃး ယူႇလီၵိၼ်ဝၢၼ် ႁႂ်ႈလႆႈၵျၢင်ႉလႆႈၵမ်လႆႈ တင်းတိုၵ်ႉဝႃႈပႆႇတၼ်း ပေႃးၼႆ တေၶႂ်ႈဢဝ်ၺၢၼ်ႇတႅၼ်းႁႃႉ တေဢဝ်ၶၼ်ႇထႃႇတႅၼ်းႁႃႉ။ ဢဝ်ၶၼ်ႇထႃႇတႅၼ်းႁႃႉ။ မိူၵ်ႈတႄႉတႄႉ မိူၵ်ႈတႄႉတႄႉၼႃႇ ဢဝ်ၶၼ်ႇထႃႇတႅၼ်းၼႆႉ ဢဝ်ၺၢၼ်ႇတႅၼ်းၼႆႉ ၸႂ်ႈ ပၢႆသေလိူဝ်မၼ်းၼၼ်ႉၼၼ်ႉ ၵူႈၵႂႃႇႁိမ်ၵႂႃႇႁေယဝ်ႉ ႁႃလဵင်ႉလုၵ်ႈလဵင်ႉမေး လဵင်ႉၸဝ်ႈလဵင်ႉၽူဝ် ၼီႈတင်းၼမ် လွင်ႈပႃးၵႂႃႇႁေယဝ်ႉ မီးယဝ်ႉၼႃႇ ၵေႃႉႁႃလဵင်ႉ ၵေႃႉဢၼ်တေတၢင်ၼီႈ ၵႂႃႇၵူႈပိူၼ်ႈႁေမႃးလဵင်ႉ ဢမ်ႇၵူႈပိူၼ်ႈမႃး။ ပႃႇၼႃႇတိပၢတ်ႈ ၵႂႃႇဢဝ်ပိူၼ်ႈတၢႆႁေမႃးလဵင်ႉ ပေႃးၼႆ ဢမ်ႇၵူႈမႃးႁႃႉ။ မႃးလဵင်ႉၽႂ်။ မႃးလဵင်ႉဢၼ်သိင်ႇသူပ်းလႅင်ၸိူဝ်းၼၼ်ႉၼႆႉ။ ဢေႃႈ ႁဵတ်းၼႆႁေလႄႈ တႅၼ်းမႃးၼႆႉ ပွၵ်ႈပွင်းမီးၵႃႈႁိုဝ်။ ဢၼမတၵတၼ်ႇတရႃႇ ဢၼမတၵတၼ်ႇတရႃႇ ၼပ်ႉလႆႈ ဢမ်ႇဢၢၼ်ႇလႆႈ ဢမ်ႇတွၵ်ႇလႆႈဝႃႈ။ ၼမ်မႃး ၼမ်မႃး ၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼႆၼႆႉ လီၶတ်းၸႂ်ဢႃႈ။ လီၶတ်းၸႂ် ဢႃႈ။ ၼၢႆးယေႃးၵီႇၶဝ် ၵိုတ်းထႅင်ႈလၢႆဝၼ်း။ 4 ဝၼ်း။ ၶဝ်မႃး ပေႃးၶႂ်ႈမိူဝ်း ပီႈဢႃႈ ပႆႇပီႈ။ ပေႃးပႆႇပီႈ လူဝ်ႇၶတ်းၸႂ်လႃႈ။ ပၼ်ၼင်ႈ 1 ၼႃႇရီႇ ပေႃးၼႆ ၼီႈၵေႃႈ တိုၵ်ႉၼမ်ႁူဝ်ၼႆ ၼင်ႈလႆႈ 2 ၼႃႇရီႇ။ ႁႃႉ သမ်ႉၼႆဝႃႈ ၸဝ်ႈသြႃႇလၢတ်ႈတႄႉငၢႆႈ ႁဝ်းတႄႉ ပေႃးၶႂ်ႈတၢႆ။ ဢမ်ႇၸႂ်ႈလႄႈဝႃႈ ၶၢမ်ႇတုၵ်ႉၶႁေလႄႈ မၼ်းတေလႆႈ ဢမ်ႇၸႂ်ႈတြႃးၼႆႉ ၼေႃႈ။ ဢတ်ႉတၵိလမထႃႇၼုယေႃးၵ ပေႃးႁဝ်းႁႅင်ႉၼိၵ်ႈၸၢၵ်ႈမၼ်းၼႆသေၵေႃႈ ပဵၼ်ၵႂႃႇတၢင်းပသၢႆႉဢႃႈ ဢမ်ႇလႆႈၼေႃႈ။ တေလႆႈဢဝ်ၺၢၼ်ႇတႅၼ်းမႃးၼႆႁိုဝ်။ ဢဝ်ၺၢၼ်ႇတႅၼ်းႁႃႉ ဢဝ်ဢီႈသင်တႅၼ်း။ ဢဝ်ၺၢၼ်ႇတႅၼ်းၼႆႉ ၶၼ်ႇထႃႇပဵၼ်လူႉၼႆႉ ဢမ်ႇၸႂ်ႈလႄႈဝႃႈ ၼင်ႈလႄႈပဵၼ်လူႉၵူၺ်း ဢမ်ႇၸႂ်ႈၵူၺ်း။ ၵႂႃႇၵေႃႈပဵၼ်လူႉ ၼွၼ်းၵေႃႈပဵၼ်လူႉ ၵိၼ်ၵေႃႈပဵၼ်လူႉ ၶၼ်ႇထႃႇၽဝ်ႈပျၢၼ်ႇ ရုပ်ႈတြႃးၼႆႉ ၽဝ်ႈပျၢၼ်ႇတတ်းတေႃးတပေႃးၼႆႉ မၼ်းပဵၼ်ယူႇလူႉယူႇၵူႈၶိင်ႇ ၺၢၼ်ႇႁဝ်းဢမ်ႇတူၺ်းၵူၺ်း။ ပေႃးၺၢၼ်ႇႁဝ်းတူၺ်း ဢမ်ႇႁၼ်ၼႃႇ၊ ၵႂႃႇယူႇၵေႃႈဢမ်ႇႁၼ်ၼႃႇ၊ ၵိၼ်ယူႇၵေႃႈဢမ်ႇႁၼ်ၼႃႇ၊ ၼွၼ်းယူႇၵေႃႈဢမ်ႇႁၼ်ၼႃႇ။ ပေႃးတူၺ်းပေႃးၼႆ ဢမ်ႇပဵၼ်ၺၢၼ်ႇၼႃႇ။ ၺၢၼ်ႇဢၼ်မိူဝ်းႁူႉၸၼ်ၼႃႇ ပဵၼ်မႄႈၺၢၼ်ႇ။ ၶၼ်ႇထႃႇဢၼ်ပဵၼ်လူႉၼၼ်ႉ တုၵ်ႉၶတဵတ်ႈသႃႇ ပေႃးၼႆ ၶႃၼႆႉ ၵိုၵ်းၵၼ်ယူႇတိၵ်းတိၵ်း ႁဵတ်းၵေႃႉၵၼ်ယူႇတိၵ်းတိၵ်း ပေႃးၼႆ ၽိတ်းပႄႉမႅတ်ႉ ၵႂၢမ်းမၢၼ်ႈၶဝ်ဢႃႈၼေႃႈ။ ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်း၊ ပဵၼ်လူႉ တုၵ်ႉၶတဵတ်ႈသႃႇ၊ ၺၢၼ်ႇႁူႉၸွမ်း မၵ်ႉၵသဵတ်ႈၸႃႇ။ ပေႃးၸွမ်းမူႇၸိူင်ႉၼႆတိၵ်းတိၵ်း ပေႃးၼႆ ဝိပသ်သၼႃႇ ဢမ်ႇၶဝ်ႈႁႃႉ။ ဢမ်ႇၶဝ်ႈၵေႃႈ ဢမ်ႇၸႂ်ႈၼႆ ၶဝ်ႈသေႇသေႇၵူၺ်းဢႃႈ ဢမ်ႇတူၺ်း ႁဵတ်းသင် ၺၢၼ်ႇၶဝ်ႈၼေႃႈ။ ၺၢၼ်ႇၶဝ်ႈၵေႃႈ ၼႆႉသမ်ႉၵူဝ်ႁဵတ်းသင်ၼႃႇၼႆ ၵူဝ်မိူဝ်းတဝ်ႈၵႂႃႇႁိူၼ်းၵူၺ်း။ ၶိင်ႇၼႆႉ ပိူၼ်ႈမိူင်းၶဝ်ႈႁူင်ၽၵ်းဢႃႈ၊ ၶိင်ႇၼႆႉ ပိူၼ်ႈၵိၼ်ၶဝ်ႈဢႃႈ၊ ယူႇၵႃႈၵျွင်းၼႆႉ ၸႂ်ၵေႃႈ မိူဝ်းၸပ်းမေႃႈၶဝ်ႈၵႂႃႇႁိူၼ်း ပေႃးၼႆ ၵဝ်ဢႃႈ။ ၸႂ်မိူဝ်းၸပ်းမေႃႈၶဝ်ႈၵႂႃႇႁိူၼ်း ပေႃးၼႆ ၵဝ်ဢႃႈ။ ၶႂ်ႈမိူဝ်းၵေႃႈမိူဝ်းလႆႈ ၸၢင်ႈပဵၼ်ယၢင်ႇသိဝ်ႉတူၺ်းလႄႈၵၼ်ၼႃႇ။ ဢေႃႈ ၼႆႉၸႂ်တွင်ႉမႆႈ ၸႂ်ၶႂ်ႈၵိၼ် တူၺ်းလူ ၸၢင်ႈမီးႁိုဝ်။ မီးထမ်ႇမသၽေႃးတြႃးၵူၺ်းႁိုဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ထမ်ႇမႃႇၼုပတ်ႉတၼႃႇ သတိပထၢၼ်ႇ။ ဢေႃႈ ထမ်ႇမသၽေႃးတြႃး ပဵၼ်ႁေ လူႉႁေ ၼေႃႈ။ ဝူၼ်ႉမႃးတၢင်းၵိၼ်တွင်ႉမႆႈ ပေႃးၼႆ တူၺ်းလႄႈ တွင်ႉမႆႈဢၼ်ၼၼ်ႉ ပဵၼ်ပုတ်း ပဵၼ်တွၼ်ႈ ပဵၼ်ၶႅပ်းၵေႃႈ ဢမ်ႇၸႂ်ႈ ၸၢင်ႈမီး မီးသၽေႃးတွင်ႉမႆႈ ဢၼ်ၼၼ်ႉ သၽေႃးတြႃး ဝႃႈ သၽေႃးတြႃး ဢၼ်ၼၼ်ႉ ထမ်ႇမ ၼေႃႈ။ သၽေႃးတြႃး တွင်ႉမႆႈၶဝ်ႈ ၼႆႉ လၢတ်ႈသိုဝ်ႈသိုဝ်ႈဢဝ်ၼႆႉ သၽေႃးတြႃး တွင်ႉမႆႈ ဢႃႇႁႃႇရ မႃး ပေႃးဢဝ်ၺၢၼ်ႇမႃးတူၺ်းတႄႉတႄႉ မၼ်းလဝ်ႈႁႃႉ မၼ်းမူၼ်းႁႃႉ မၼ်းၶႅပ်းႁႃႉ မၼ်းပျႃးႁႃႉ မၼ်းလမ်ႁႃႉ မၼ်းလႅင်ႁႃႉ ၸၢင်ႈမီး မီးၶႃႈ။ မီးသၽေႃးလၢႆလၢႆဝႆႉ ၼေႃႈ။ ပဵၼ်ႁေ လူႉႁေ မၼ်းၼႃႇ။ ပေႃးၵႃႈၼႆႉမႃးႁၼ်ဝႃႈၼႆ ဢေႃႈ ယၵ်ႉတူၺ်းၸႂ်တွင်ႉမႆႈၶဝ်ႈ ဢၼ်ၼႆႉၵေႃႈ ဢမ်ႇပဵၼ်တြႃး။ ပဵၼ်ဢေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ၶိင်ႇၼႆႉယူႇႁိူၼ်း ပေႃးၼႆ လႆႈၵိၼ်ၶဝ်ႈၼႆႉ ၽႂ်မႃးလဵင်ႉႁင်းမေႃႈ တွင်ႉပဵၼ်မႃးမႆႈ တွင်ႉပေႃးၶႂ်ႈၵႅၼ်ႇဢဝ် ၸႂ်လမ်တေႃးသ ပေႃးၼႆ ပဵၼ်ဢီႈသင် ၵိလေႇသႃႇၶဝ်ႈ ဢီႈသင်ၶဝ်ႈ ၵိလေႇသႃႇၶဝ်ႈ ပေႃးၼႆ ၼီႈပုၼ်ႇ ယွမ်းႁႃႉ လိူဝ်မႃးႁႃႉ ယိင်ႈလီၵိင်ႈၶႅၼ်းၼႃႇမႃး ၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼိုင်ႈၼႆႉ တြႃးၼႆႉ မႃးမိူဝ်ႈလႂ် တြႃးတႄႉ မႃးသေသေ ႁမ်ႉတူၺ်းၵူၺ်း ၼေႃႈ။ ဢၵႃႇလိၵေႃႈ ဢၶႃႇမလိ ဝႃႈၼႆၼႃႇ။ ဢမ်ႇလိူၵ်ႈၶိင်ႇ ဢမ်ႇလိူၵ်ႈယၢမ်း မီးယူႇၵူႈသီႇၶိင်ႇဢႃႈ တြႃးၼႆႉ မီးဢႃႈ။ မီးဢႃႈ။ ႁဝ်းဢမ်ႇတူၺ်းၵူၺ်း၊ တူၺ်းမိူဝ်ႈလႂ်ၵေႃႈ မၼ်းႁၼ်ယူႇသေႇသေႇ။ ၵွပ်ႈပိူဝ်ႈၸိူင်ႉၼႆ တူၺ်းလႆႈၵႃႈႁိုဝ်ၵေႃႈ ၶတ်းၸႂ်တူၺ်းဢိတ်းၼိုင်ႈ ၼေႃႈ။ ၸူဝ်ႈပႆႇတၢႆၼႆႉ ႁဝ်းတၼ်းလႆႈပဵၼ်လီ၊ ၸူဝ်ႈပႆႇတၢႆၼႆႉ လူဝ်ႇႁဵတ်းသင်။ တၢႆယဝ်ႉ ၸင်ႇတေၵႂႃႇမိူဝ်းတႅၼ်း ပေႃးၼႆတႄႉ တေလႆႈဢဝ်ၶၼ်ႇထႃႇတႅၼ်းၵႂႃႇ တင်းယႂ်ႇတင်းၼမ် မိူဝ်ႈၼၼ်ႉ။ ၼႆႉ ဢဝ်ၺၢၼ်ႇတႅၼ်းပွၵ်ႈၼႆႉ ယဝ်ႉယဝ်ႉ ပေႃးၼႆသေ ဢေးသေ လပ်းလွၼ်း ဢေးသေဢႃႈ ၼေႃႈ။ ၵေႃႈမိူဝ်းပဵၼ်ၼၢင်းၽီ ပေႃးၼႆၵေႃႈ ၼၢင်းၽီတေႃးတႃႇပၼ်ႇၼႃႇ။ ၵေႃႈမိူဝ်းပဵၼ်ၵေႃႉၶုၼ်ၽီၼႆၵေႃႈ ၶုၼ်ၽီတေႃးတႃႇပၼ်ႇၼႃႇ။ တေႃးတႃႇပၼ်ႇ ပေႃးၼႆ ဢပႄႇငရၢႆးပီး ဢမ်ႇၶိုၼ်ႈမႃး၊ မိူင်းၵူၼ်းၵေႃႈ ဢမ်ႇၶိုၼ်ႈမႃး၊ သၢမ်ၽုင်ႇၸႅၼ်ႇလူင်ၶိုၼ်ႈၵႂႃႇ။ ၵဝ်ပႆႇၶႂ်ႈၶဝ်ႈၼိပ်ႉပၢၼ်ႇၵေႃႈ တေၸၢမ်ႇဢိမ်ႇဢိမ်ႇၼႆၵေႃႈ ၸၢမ်ႇၵႃႈပႄႉမၼ်း တေၼိုင်ႈၸၢမ်ႇၼႆႉ ၼိုင်ႈၽုင်ႇၼႆႉၵႃႈႁိုဝ် 60,000 ပီ ၼေႃႈ။ 60,000 ပီၼႆႉ ၸၢမ်ႇ ဢမ်ႇလီၶႃႈၼႃႇ။ ၶၢၼ်ႉမႃးဝႆႉ။ မၼ်းၶိုၵ်ႉလူင်ၼေႃႈ၊ မၼ်းၶိုၵ်ႉၼႆႉ ဢမ်ႇလီၶႃႈ။ ၶွင်ႁဝ်းတီႈလဵဝ်ၼႆႉ မိူဝ်ႈလဵဝ်ၸႃႉဝႃႈ ႁၢင်ႈလီၽၢင်လီ လႅပ်ႈလဝ်းၼႆႉ ၸင်ႇၵႂႃႇဢဝ်မႃးႁိုဝ်၊ သႂ်ႇသႂ်ႇမႃး ႁဵတ်းၵေႃႉၵၼ်မႃး ႁဵတ်းၵေႃႉၵၼ်မႃး လီယၢင်ႇမႃး လီဢေႇသဵတ်ႇမႃး လီယၢင်ႇမႃး လီဢေႇသဵတ်ႇၵၼ်မႃး ဢေႇသဵတ်ႇႁႃႉ။ ဢမ်ႇၸၢင်ႈဢေႇ ဢဝ်ႁဵတ်းၵေႃႉႁဵတ်းသေၵၼ်တူၺ်းႁႃႉ။ ၸႂ်ႈႁိုဝ် တူၺ်းၽႂ်ၵေႃႈ မီးဢရသႃႇ ဢိမ်ႇမႃးႁႃႉ။ ၸူဝ်ႈၵႅပ်ႉမၼ်းၵေႃႈႁိုဝ် 10 ပီ 20 ပီ ပေႃးဢိမ်ႇမႃး။ မိူင်းၽီၼၼ်ႉ 60,000 ပီၼႆႉ မီးၸၢင်ႈဢိမ်ႇႁႂ်ႈပွၵ်ႈလူး။ လဝ်ႈသေႇသေႇ ၶဵဝ်သေႇသေႇ ဢမ်ႇလီၵႂႃႇ။ ၶိုၵ်ႉတႄႉတႄႉၼေႃႈ။ ၵူၺ်းၵႃႈ ပေႃးဝႆႉၸႂ်သေၼႆႉ သမ်ႉပေႃးဝႃႈ ၵႃႇမတၼ်ႇႁႃႇ မႃးႁႃႉ၊ ၸင်ႇလီဝႆႉၸႂ်သေၼႆႉ။ ပွင်မႃးပေႃးၼႆ တေလႆႈႁဵတ်းသင် ၸူႉပႅတ်ႈ။ ၵဝ်ၶႂ်ႈမိူဝ်းပဵၼ်ၽီၼႆ ယႃႇပေဝႃႈ။ ပေႃးၵဝ်မိူဝ်းပဵၼ်ၽီပေႃးၼႆ ၽၢႆႇၼႂ်း 500 ၽၢႆႇၼႂ်း 500 သမ်ႉတေဝႃႈၼႆ ပုင်ႇယေႃးၵီႇၶဝ် ၼႃႇ။ ပေႃးၸႂ်သေၼႆႉ ပေႃႇမႃးပေႃးၼႆ ၵႃႇမတၼ်ႇႁႃႇ ဢမ်ႇပေႃႇႁႃႉ။ ၼႆႉပဵၼ်ဢီႈသင်ၼႆ သမုတယသစ္စာ ဢမ်ႇပဵၼ်ႁႃႉ။ ၸင်ႇတေလႆႈႁိုဝ်၊ ၸင်ႇၼႆႉတေပဵၼ်လႆႈႁိုဝ်၊ ဢမ်ႇပဵၼ်လႆႈ၊ ဢမ်ႇပဵၼ်လႆႈ ယိင်ႈၶႅၼ်းၼမ် တီႈၵေႃႈ 500 500 ၶႅၼ်းၼမ်ဢႃႈ ၼေႃႈ။ လူဝ်ႇဢဝ်ၺၢၼ်ႇတႅပ်းဢဝ်ယူႇၼႆႉ။ ပေႃးၸႂ်သေၼႆႉမႃးပေႃးၼႆ ၶႂ်ႈပဵၼ် ၶႂ်ႈလႆႈပေႃးၼႆ တႅပ်းပႅတ်ႈလႃႈ ၼေႃႈ။ တေလႆႈဢဝ်သင်တႅပ်း၊ ၸူႉမၢတ်ႈပႅတ်ႈႁႂ်ႈႁၢႆ၊ ၸူႉမၢတ်ႈပႅတ်ႈႁႂ်ႈႁၢႆ၊ ၸႂ်ႁၵ်ႉ ၸႂ်သႃႇယႃႇ ၸႂ်မူၺ်ႉၸိူၵ်ႈ ၸႂ်ႁၵ်ႉ ၸႂ်ပႅင်း ၸူႉမၢတ်ႈပႅတ်ႈႁႂ်ႈႁၢႆတိၵ်းတိၵ်း။ ပေႃးႁၢႆၵေႃႈ ၼိရေႃးထ ၸူႉဢႃႈ မီးဢႃႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၵၢၼ်ဝိပသ်သၼႃႇၼႆႉ ၵၢၼ်တႅၼ်းၼႆႉ ၸွင်ႇမိူဝ်ႈၼႆႉ ယေႃးၵီႇၶဝ် တေလႆႈတႅပ်းတတ်း တေဢဝ်ၶၼ်ႇထႃႇတႅၼ်းႁႃႉ တေဢဝ်ၺၢၼ်ႇတႅၼ်းႁႃႉ၊ တေဢဝ်ၶၼ်ႇထႃႇတႅၼ်းႁႃႉ တေဢဝ်ၺၢၼ်ႇတႅၼ်းႁႃႉ၊ ၸင်ႇႁႃႉ တီႈၼႆႈႁႃႉ။ ႁႃႉ ယူႇၵႃႈမႃး ဢဝ်ယူႇၼႆႈ ယူႇၼႆႈ လႆႈ ပေႃးဢဝ်ၺၢၼ်ႇတႅၼ်းလႆႈ ဝႃႈၼႆၵေႃႈ ၶတ်းၸႂ် ၵူႈၵေႃႉၵူႈၵူၼ်းလႆႈ။